မႂ်ႇသုင်ၶႃႈ သြႃႇမိူင်းလီ ယူႇမိူင်းၵဵင်းမႆႇ မိူင်းထႆး ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉ ဝၼ်းထီႉ 10 လိူၼ်ထီႉ 6 2022 ၶႃႈ။ မႂ်ႇသုင်ၶႃႈ။ လွင်ႈတၢင်း တေတူၺ်းမၢႆၽူင်း မၢႆၸၢၵ်ႈ လၢတ်ႈပၼ်ပေႃႈမႄႈပီႈၼွင်ႉၶဝ် လႄႈ တူၺ်းၵျူဝ်ႇၵိင်း လႄႈ မီးၶူဝ်းသွင်ႇလီ မိူၼ်ၼင်ႇ ၸဝ်ႈသီႇဝလီႇၶီႇပႄႉ ၸဝ်ႈဢုပၵုတ်ႈ ပေႉၽေး လွတ်ႈၽေး ၸဝ်ႈသင်ႇၵေႇၸေး သထေးတေႃႇၸူႉ လၢပ်ႈလီ သတိပၺ်ႇၺႃႇလီ လႄႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၽြႃးပဵၼ်ၸဝ်ႈ ၸဝ်ႈၽြႃးပဵၼ်ၸဝ်ႈ ၸဝ်ႈၽြႃးပဵဝ်ပွင်ႇၽႃႉ ၸဝ်ႈၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃႇမိူင်း ၸဝ်ႈၽြႃးပဵၼ်ၸဝ်ႈ ၸဝ်ႈသိၼ်ၼိုင်ႈ သင်ႇမႃးလႆႈၶႃႈၼေႃႈ ပေႃးဝႃႈၶႂ်ႈလႆႈ။ ယဝ်ႉၵေႃႈ ၽြႃးၶုၼ် ၽြႃးၶုၼ် မီးၵၢမ်ႇမီးမုၼ် ၽြႃးၶုၼ်ႁေႃၶမ်း ၽြႃးၶုၼ်ပုတ်ႉထၸိၼရၢတ်ႈ သင်ႇမႃးလႆႈၶႃႈ။ ပေႃးဝႃႈ ၸဝ်ႈလႂ်ၶႂ်ႈၵူဝ်းၵႂၢႆႇ ၵေႃႈတေသူင်ႇပၼ်ၶႃႈၼေႃႈ။ ယၢမ်းလဵဝ် ပႆႇမီးၽႂ်ထၢမ် ႁဝ်းၶႃႈတေဢုပ်ႇၼႄ လွင်ႈဝႃႈ ၽဝၸၢတ်ႈပၢၼ်ပဵၼ်ၵူၼ်းၼႆႉ ဢမ်ႇလီပၼ်ပိူၼ်ႈယိမ် မီးသၢမ်မဵဝ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈဝႃႈ ဢမ်ႇလီပၼ်ပိူၼ်ႈယိမ်ၼႆႉ မီးသၢမ်မဵဝ်း။ ၼႂ်းလေႃးၵၼီႇတိၼႆႉ မီးႁႃႈမဵဝ်းၶႃႈ။ ၼႂ်းၵျၢမ်းလေႃးၵၼီႇတိၼႆႉဝႃႈ ဢမ်ႇလီပၼ်ပိူၼ်ႈယိမ်ၼႆႉ မီးႁႃႈမဵဝ်း။ ၼႂ်းႁႃႈမဵဝ်းၼၼ်ႉ ပဵၼ်ဢီႈသင်လၢႆလၢႆၼႆ ၵမ်းၶႃႈတေလၢတ်ႈၼႄၼႃႇ။ ၶႃႈ ၸွင်ႇယိၼ်းသဵင်ၶႃႈၼႆ။ ၼႂ်းၵျၢမ်းလေႃးၵၼီႇတိၼႆႉ မီးႁႃႈမဵဝ်းၶႃႈ ဢမ်ႇလီပၼ်ပိူၼ်ႈယိမ်ၼႆႉ။ ၼႂ်းလေႃးၵၼီႇတိ တႅမ်ႈဝႆႉဝႃႈ ဢမ်ႇလီပၼ်ပိူၼ်ႈယိမ် ငိုၼ်းၼႆဝႃႈ။ ငိုၼ်းၸဝ်ႈၵဝ်ႇၼႆႉ ငိုၼ်းၸဝ်ႈၵဝ်ႇ ၶမ်းၸဝ်ႈၵဝ်ႇၼႆႉ ဢမ်ႇလီပၼ်ပိူၼ်ႈယိမ်လႃးလႃး။ ပေႃးပၼ်ပိူၼ်ႈယိမ်ၼႆႉ ပွင်ႇဝႃႈ ၸဝ်ႈၵဝ်ႇၼႆႉ ပၼ်ဢၶႂၢင်ႉ ပိူၼ်ႈဢဝ်ၵႂႃႇၸႂ်ႉတိုဝ်း။ ပေႃးပၼ်ပိူၼ်ႈယိမ်ငိုၼ်းၼႆႉ မိူဝ်ႈတႄႇၼႆႉ ပဵၼ်တႆးၵေႃႉၵၼ်ၼေႃႈ၊ ပေႃးဝၢႆးမႃး ပဵၼ်ယၢၼ်ႇသူႇၵၼ်ၼေႃႈ။ မိူဝ်ႈတႄႇၼႆႉ ပဵၼ်ၵူၼ်းလီတေႃႇၵၼ်၊ ပေႃးဝၢႆးမႃး ပဵၼ်ၵူၼ်းႁဵတ်းၽေးၶဵၼ်သႂ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးမီးငိုၼ်း ဢမ်ႇလီပၼ်ပိူၼ်ႈယိမ်လႃးလႃး။ သင်ဝႃႈပၼ်ပိူၼ်ႈယိမ်ၵႂႃႇ ပေႃးၼႆၸိုင် တေပဵၼ်ၽေးတေႃႇတူဝ်ၸဝ်ႈၵဝ်ႇၼႃႇ။ ပေႃးမီးငိုၼ်း ဢမ်ႇလီပၼ်ပိူၼ်ႈယိမ် ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် ပေႃးမီးလူတ်ႉမီးၵႃး ဢမ်ႇလီပၼ်ပိူၼ်ႈယိမ်လႃးလႃး။ ပေႃးဝႃႈလူတ်ႉၵႃးၼႆႉ ပေႃးပၼ်ပိူၼ်ႈယိမ်ၼႆ သင်ဝႃႈဢဝ်ၵႂႃႇ သလေႃႇဢမ်ႇတေႃႇ ပေႃးၼႆၸိုင် ၸဝ်ႈၵႃးတေလႆႈၺႃးတၢမ်ႇ ၵူၼ်းဢဝ်ၵႂႃႇတႄႉ ဢမ်ႇၺႃးၶႃႈ။ ယဝ်ႉၵေႃႈ ပေႃးဝႃႈယိမ်ၵႃးယိမ်လူတ်ႉၵႂႃႇ ပေႃးဢမ်ႇမႃးသူင်ႇၶိုၼ်း ပေႃးၼႆ ပေႃးၵႂႃႇၶိုၼ်ႈလုမ်းတြႃး လုမ်းတြႃးၵေႃႈ တႅပ်းတတ်းဝႃႈ ယွၼ်ႉပိူဝ်ႈၸဝ်ႈၵဝ်ႇယိုၼ်းယွမ်း လႄႈ ၸဝ်ႈၵဝ်ႇၼႆႉ မီးတၢင်းၽိတ်းၼႆ သမ်ႉၺႃးတၢမ်ႇထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ် မီးလူတ်ႉမီးၵႃး ဢမ်ႇလီပၼ်ပိူၼ်ႈယိမ်လႃးလႃး။ သင်ဝႃႈပၼ်ယိမ်မႃးၵေႃႈ ပေႃးပိူၼ်ႈဢမ်ႇသူင်ႇၶိုၼ်း ၵႂႃႇၶိုၼ်ႈလုမ်းတြႃးၵေႃႈ ၵၢၼ်ႉပိူၼ်ႈ၊ ပေႃးၵႂႃႇပဵၼ်ၽေးၵိုင်ႉၵၢင်ႉၵေႃႈ ၵၢၼ်ႉပိူၼ်ႈ။ ယွၼ်ႉၼၼ်လႄႈ မီးလူတ်ႉမီးၵႃး ဢမ်ႇလီပၼ်ပိူၼ်ႈယိမ်ၼႃႇ။ ၶေႃႈထီႉသၢမ် ဢမ်ႇလီၵမ်ႉပၼ်ပိူၼ်ႈ။ ၶေႃႈထီႉသၢမ်ၼႆႉ ဢမ်ႇလီၵမ်ႉပၼ်ပိူၼ်ႈ။ ပိူၼ်ႈၶႂ်ႈလႆႈၵႃး ၸႂ်ႉႁဝ်းၵႂႃႇၵမ်ႉပၼ် ၵႂႃႇသဵၼ်းပၼ် ႁဝ်းၵႂႃႇဢႃႇမၶၢမ်ႇပၼ်ပိူၼ်ႈ ႁႂ်ႈပိူၼ်ႈသိုဝ်ႉလႆႈ ၶူဝ်းမီးၵႃႈၶၼ် ၸဵမ်လူတ်ႉ ၸဵမ်ၵႃး ၸဵမ်ႁိူၼ်း ၸဵမ်သူၼ် ၸဵမ်ၼႃး ၸဵမ်မႃႇလႃႇဝူဝ်းၵႂၢႆး ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ၶွင်မီးၵႃႈၶၼ်တင်းလၢႆၼႆႉ ဢမ်ႇလီၵမ်ႉပၼ်ပိူၼ်ႈၶႃႈၼေႃႈ။ ပေႃးၵႂႃႇၵမ်ႉပၼ်ပိူၼ်ႈၼႆႉ ပဵၼ်ၽေးတေႃႇတူဝ်ၸဝ်ႈၵဝ်ႇ။ ၵႂၢမ်းမၢၼ်ႈၼႆႉဝႃႈ ဢမ်ႇလီၵႂႃႇထွၵ်ႈၶၢမ်ႇပိူၼ်ႈ။ ပေႃးၵႂႃႇထွၵ်ႈၶၢမ်ႇပိူၼ်ႈ ပေႃးပိူၼ်ႈဢဝ်ၵႃးၵႂႃႇၶၢႆၵိၼ် ႁဝ်းၵေႃႈလႆႈယေႃႇ၊ ပေႃးပိူၼ်ႈဢဝ်ၵႃးၵႂႃႇပၢႆႈပႅတ်ႈ ႁဝ်းၵေႃႈလႆႈယေႃႇ။ ဢမ်ႇလီၵႂႃႇၵမ်ႉပၼ်ပိူၼ်ႈ၊ ဢမ်ႇလီၵႂႃႇထွၵ်ႈၶၢမ်ႇပၼ်ပိူၼ်ႈ။ ပိူၼ်ႈသိုဝ်ႉလူတ်ႉသိုဝ်ႉၵႃး ဢမ်ႇလီၵမ်ႉပၼ်ပိူၼ်ႈ၊ ဢမ်ႇလီထွၵ်ႈၶၢမ်ႇပၼ်ပိူၼ်ႈလႃးလႃး။ ဢၼ်ၼႆႉၶေႃႈထီႉသၢမ်ၼႃႇ။ ၶေႃႈထီႉသၢမ်ၼႆႉ ဢမ်ႇလီၵမ်ႉပၼ်ပိူၼ်ႈ၊ ဢမ်ႇလီထွၵ်ႈၶၢမ်ႇပိူၼ်ႈ ဢၼ်ပိူၼ်ႈသိုဝ်ႉလူတ်ႉသိုဝ်ႉၵႃးလႃးလႃး သိုဝ်ႉႁိူၼ်းသိုဝ်ႉတီႈၸိူဝ်းၼႆႉ။ ၶေႃႈထီႉသီႇ မီးၵွင်ႈသုၼ်ႇတူဝ်ႁဝ်းၼႆႉ ဢမ်ႇလီပၼ်ပိူၼ်ႈယိမ်။ ပေႃးဝႃႈၵူၼ်းတၢင်ႇၵေႃႉယိမ်ၵႂႃႇ ၵႂႃႇယိုဝ်းၵူၼ်းတၢႆပေႃးၼႆ ဢပျတ်ႈမၼ်းၵႂႃႇၺႃးတီႈၸဝ်ႈၶွင်ၵွင်ႈ။ ၵူၼ်းၼိုင်ႈၵေႃႉ မီးၵွင်ႈၼိုင်ႈလဝ်း ၼႂ်းမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈပဵၼ်ၵူၼ်းၵိုၵ်းမိူင်း မိူင်းဢၼ်လွတ်ႈလႅဝ်းၵွၼ်းၶေႃၼႆႉ ပိူၼ်ႈမီးၵွင်ႈၼိုင်ႈႁိူၼ်းၼိုင်ႈလဝ်း ဢမ်ႇလီပၼ်ပိူၼ်ႈယိမ်လႃးလႃး။ ပေႃးပၼ်ပိူၼ်ႈယိမ်ၵႂႃႇၼႆ ပေႃးၵႂႃႇယိုဝ်းပိူၼ်ႈတၢႆၼႆ ဢပျတ်ႈမႃးၺႃးၵူၼ်းၸဝ်ႈၵွင်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် မီးၵွင်ႈၵေႃႈ ဢမ်ႇလီပၼ်ပိူၼ်ႈယိမ်။ ၶေႃႈထီႉႁႃႈ မီးမေး ဢမ်ႇလီပၼ်ပိူၼ်ႈယိမ်။ မေးၸဝ်ႈၵဝ်ႇၼႆႉ ဢမ်ႇလီပၼ်ပိူၼ်ႈယိမ်။ ပေႃးပိူၼ်ႈမႃးယွၼ်းယိမ်မေးၸဝ်ႈၵဝ်ႇ ယွၼ်းယိမ်ႁႂ်ႈၶိုၼ်းလူး ယွၼ်းယိမ်ၵႂႃႇႁႂ်ႈ 2-3 ဝၼ်းလူးၼႆ ဢမ်ႇလီပၼ်ယိမ်လႃးလႃး။ ၵွပ်ႈပိူဝ်ႈဝႃႈပဵၼ်မေးၸဝ်ႈၵဝ်ႇ မေးၸဝ်ႈၵဝ်ႇ ၽူဝ်ၸဝ်ႈၵဝ်ႇၼႆၶႃႈ ယိမ်ၽူဝ်ယိမ်မေး ဢၼ်ၼႆႉၵေႃႈ ဢမ်ႇလီပၼ်ယိမ်လႃးလႃး။ ၼႂ်းႁႃႈမဵဝ်းၼႆႉ မီးၼႂ်းလေႃးၵၼီတိ ၼႂ်းလေႃးၵၼီတိၼႆႉဝႃႈ ႁႃႈမဵဝ်းဢမ်ႇလီပၼ်ယိမ်။ ၵူၺ်းၵႃႈ ပေႃးမႃးတူၺ်းတၢင်း ဢၼ်ပိူၼ်ႈသွၼ်ၼႂ်းႁူင်းႁဵၼ်းၼႆႉ ပိူၼ်ႈသွၼ်သၢမ်မဵဝ်း။ ဢမ်ႇလီပၼ်ပိူၼ်ႈၵူႈငိုၼ်း ၶေႃႈထီႉၼိုင်ႈ။ ၶေႃႈထီႉသွင် ဢမ်ႇလီဢႃႇမၶၢမ်ႇပၼ်ပိူၼ်ႈသိုဝ်ႉလူတ်ႉသိုဝ်ႉၵႃး ၼႃႇ။ ပေႃးဝႃႈၼႂ်းႁႃႈၶေႃႈၼႆႉ ၶေႃႈလႂ်ၵေႃႈယဝ်ႉ ပေႃးဢဝ်ၼႂ်းၵျၢမ်းလေႃးၵၼီတိဝႃႈတႄႉ မၼ်းတိုၼ်းလူဝ်ႇပၼ်ယိမ်ႁႂ်ႈၶေႃႈ ႁႃႈၶေႃႈၼႆႉ ႁႃႈၶေႃႈ ဢမ်ႇလီပၼ်ပိူၼ်ႈယိမ်ၼႃႇ။ ၼႂ်းၵျၢမ်းလေႃးၵၼီတိ ပေႃႈမေႃမိူင်းလီၼႆႉ မီးၶၢႆဢႃႈ ၵျၢမ်းလေႃးၵၼီတိ။ ပေႃးၽႂ်ၶႂ်ႈသိုဝ်ႉၼႆ ၵပ်းသိုပ်ႇမႃးၼႃႇ ၼိုင်ႈပပ်ႉ 200 ၼိုင်ႈပပ်ႉ 200။ ၵျၢမ်းလေႃးၵၼီတိၼႆႉ သွၼ်ၵူၼ်းႁဝ်းလၵ်းလႅမ် ဢၼ်ပိူၼ်ႈဝႃႈ ယိင်းၸဵတ်းႁၢႆး ၸၢႆးၸဵတ်းမဵဝ်း ဢၼ်ဝႃႈၼၼ်ႉ မီးၼႂ်းၵျၢမ်းလေႃးၵၼီတိ။ ၵူၼ်းယိင်းၸဵတ်းမဵဝ်း ၵူၼ်းၸၢႆးၸဵတ်းမဵဝ်း မီးၼႂ်းၵျၢမ်းလေႃးၵၼီတိ။ ၵူၼ်းၸၢႆးၸိူင်ႉႁိုဝ် ပိူၼ်ႈႁွင်ႉၵူၼ်းၸၢႆးမျၢတ်ႈ မီးၼႂ်းၵျၢမ်းလေႃးၵၼီတိ။ ၵူၼ်းယိင်းၸိူင်ႉႁိုဝ် ပိူၼ်ႈႁွင်ႉၵူၼ်းယိင်းလီ ၵူၼ်းယိင်းမျၢတ်ႈ ၵေႃႈမီးၼႂ်းၵျၢမ်းလေႃးၵၼီတိ။ ႁဵတ်းၵေႃႉၵူၼ်းၸိူင်ႉႁိုဝ် တေပဵၼ်ၸိူင်ႉႁိုဝ်ၼႆၵေႃႈ မီးၼႂ်းၵျၢမ်းလေႃးၵၼီတိ။ ၵျၢမ်းလေႃးၵၼီတိၼႆႉ ၸဝ်ႈသြႃႇဝိပသ်သၼ ၼႃႇ တႅမ်ႈဝႆႉ ပဵၼ်လိၵ်ႈတႆးၶႃႈ ပဵၼ်လိၵ်ႈတႆး။ ၵျၢမ်းလေႃးၵၼီတိၼႆႉတႄႉ လူဝ်ႇဢၢၼ်ႇၵူႈၵေႃႉ လူဝ်ႇတူၺ်းၵူႈၵေႃႉ ၼႃႇ။ ပေႃးပဵၼ်မေႃၵႂၢမ်း ပိူၼ်ႈတူၺ်းႁႅဝ်ၵႂႃႇႁွင်ႉၵႂၢမ်း မႄႈယိင်းၸဵတ်းမဵဝ်း ၵူၼ်းၸၢႆးၸဵတ်းမဵဝ်းၼၼ်ႉ ပိူၼ်ႈဢဝ်ၼႂ်းၵျၢမ်းလေႃးၵၼီတိၵႂႃႇႁွင်ႉ။ ၵူၼ်းႁွင်ႉၵႂၢမ်းၶႅမ်ႉၶႅမ်ႉၼႆႉ မိူဝ်ႈႁဝ်းၵေႃႉလဵၵ်ႉၼႆႉမီး မိူဝ်ႈၼၼ်ႉၼႆႉ ပိူၼ်ႈႁွင်ႉဝႃႈ ၸၢႆးၵွၼ်းဝၢၼ်ႈယိူင်း မူးလိင်ႇၼႃးမၢၵ်ႇၶေႃၶိူဝ်း ၶဝ်ၸိုဝ်ႈသဵင်လင်ၼႃႇ ၶဝ်ၸိူဝ်းၼႆႉ။ ပေႃးၵႂႃႇႁွင်ႉၵႂၢမ်းၼႆႉ ၵူၼ်းၼႆႉသမ်ႉ ၽိုတ်ႉၵၼ်တူၺ်း ပေႃးပဵၼ်ႁဵင် ပဵၼ်ႁဵင် ပဵၼ်ႁဵင်ဢႃႈ ပဵၼ်ပၢၵ်ႇပဵၼ်ႁဵင်ဢႃႈ ၶဝ်မေႃၼႃႇ ႁွင်ႉၵႂၢမ်းၼႆႉ။ ၵွပ်ႈပိူဝ်ႈဝႃႈ ၶဝ်တူၺ်းလေႃးၵၼီတိ ပေႃးဝႃႈတူၺ်းလေႃးၵၼီတိႁေ ၵႂႃႇႁွင်ႉၵႂၢမ်းပေႃးၼႆ လီထွမ်ႇၼႃႇ ဝၵ်ႉၵႃႈလႂ် တၢဝ်းၵႃႈလႂ်ၵေႃႈ မႃးမႅၼ်ႈဢဝ်ၵူႈၵမ်း ၵူႈၵမ်း။ ၵူၼ်းၵမ်ႈၽွင်ႈၼႆႉ သဵင်လီ ၼႃႇ သဵင်လီ ၵူၺ်းၵႃႈ ၶဝ်ဢမ်ႇဢၢၼ်ႇလေႃးၵၼီတိ။ ပေႃးၶဝ်ၵႂႃႇႁွင်ႉၵႂၢမ်းၼႆႉ မၼ်းမီးဢထိပ်ႉပႄႇၼႃႇ ပိူၼ်ႈၵေႃႈဢမ်ႇထွမ်ႇ ၼႃႇ။ ၵူၼ်းမၢင်ၵေႃႉသမ်ႉ ဢွၵ်းဢေႃလီ ၺၢၼ်ႇလီ ပိၺ်ႇၺႃႇလီ ၵွပ်ႈပိူဝ်ႈၶဝ်တူၺ်းလေႃးၵၼီတိ ၵူၺ်းၵႃႈ ၶဝ်ဢမ်ႇမေႃႁွင်ႉၵႂၢမ်းၵေႃႈမီး သမ်ႉမေႃတႅမ်ႈၼႃႇ။ မၢင်ၵေႃႉၼႆႉ တႅမ်ႈဢွၵ်ႇမႃးၶႅမ်ႉၼႃႇ ပေႃးတႅမ်ႈဢွၵ်ႇမႃးၼႆႉ သမ်ႉၵႂႃႇပၼ်ပိူၼ်ႈႁွင်ႉႁႂ်ႈၼႆႉ။ ပေႃးၶႂ်ႈႁႂ်ႈပဵၼ်မေႃၵႂၢမ်း ပၢၼ်မႂ်ႇၵေႃႈယဝ်ႉ ပၢၼ်ၵဝ်ႇၵေႃႈယဝ်ႉ ဢၢၼ်ႇလေႃးၵၼီတိ ႁႂ်ႈလႆႈသၢမ်ပႅၼ်ႇ ၵႂႃႇတႅမ်ႈၵႂၢမ်းပၢၼ်မႂ်ႇၵေႃႈၶႅမ်ႉ တႅမ်ႈၵႂၢမ်းပၢၼ်ၵဝ်ႇၵေႃႈၶႅမ်ႉ။ ၵွပ်ႈပိူဝ်ႈဝႃႈ လွၼ်ႉမွၼ်းမၼ်း မီးၼႂ်းလေႃးၵၼီတိ။ ၵူၼ်းဢၼ်တႅမ်ႈတြႃးၼႆႉ ၵူၼ်းတႅမ်ႈတြႃးလင်ႇၵႃႇလူင်ၼႆႉ ပိူၼ်ႈ ၶဝ်ႁူႉသတ်ႉတႃႇသၢင်းၵျူဝ်ႇ။ ၵူၼ်းဢွင်ႇသတ်ႉတႃႇသၢင်းၵျူဝ်ႇ ၸင်ႇၵွႆႈတႅမ်ႈလင်ႇၵႃႇလႆႈ။ ၵူၼ်းဢွင်ႇဝိၼႄးသတ်ႉတႃႇသၢင်းၵျူဝ်ႇယဝ်ႉ ၶဝ်ၸင်ႇၵွႆႈတႅမ်ႈလင်ႇၵႃႇလႆႈ။ ပေႃးဝႃႈလင်ႇၵႃႇၼႆႉ ၶဝ်ၸဝ်ႈတႅမ်ႈၼႆႉ မၼ်းပဵၼ်လွၼ်ႉမွၼ်းထမ်းတြႃးၼႃႇ၊ လွၼ်ႉမွၼ်းထမ်းတြႃး။ ၸင်ႇဝႃႈ ပေႃးၵႂႃႇထွမ်ႇၺႃးတြႃးၼႆႉ ထွမ်ႇတင်းၶိုၼ်းၵေႃႈ ဢမ်ႇငဝ်ၼွၼ်း၊ ၼိုင်ႈယိၼ်းၵေႃႈၶႂ်ႈယိၼ်း၊ ၼိုင်ႈယိၼ်းၵေႃႈၼိုင်ႈလီယိၼ်း၊ ၼိုင်ႈယိၼ်းၵေႃႈၼိုင်ႈၶႂ်ႈယိၼ်း။ ၵွပ်ႈပိူဝ်ႈဝႃႈ ၵူၼ်းတႅမ်ႈမၼ်းၼၼ်ႉ ၶဝ်ႁူႉပွင်ႇၸႅင်ႈလႅင်းၸႂ် ၼႂ်းထမ်းတြႃးတႄႉတႄႉ ၶဝ်ၸင်ႇတႅမ်ႈတြႃးလႆႈ။ ၵူၼ်းႁွင်ႉၵႂၢမ်းၵေႃႈမိူၼ်ၵၼ်ၼႃႇ၊ ပေႃးၵူၼ်းႁွင်ႉၵႂၢမ်းၶႅမ်ႉၶႅမ်ႉ မိူၼ်ၼင်ႇႁဝ်းဝႃႈ ၸၢႆးၵွၼ်းဝၢၼ်ႈယိူင်းၶဝ် ၸၢႆးမူးလိင်ႇၼႃးမၢၵ်ႇၶေႃၶဝ်ၸိူဝ်းၼႆႉ ၶဝ်ၸဝ်ႈၸိူဝ်းၼႆႉ ၶဝ်ပဵၼ်ၵူၼ်းဢၢၼ်ႇလေႃးၵၼီတိ လၢႆပႅၼ်ႇယၢမ်းႁူႉ ဢၢၼ်ႇဢဝ်တိၵ်းတိၵ်းဢႃႈ။ ပေႃးၶဝ်မႃးႁဵတ်းၵႂၢမ်းပိူၼ်ႈၼႆၵေႃႈ ၶႅမ်ႉၵႂႃႇၵူႈဢၼ်ဢႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းတႆး ႁႂ်ႈယူႇလီမီးငိုၼ်း ၸႂ်ၵမ်းၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ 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 094-257-8969 ဢၼ်ၼႆႉလီယူႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ သႃႇထုၶႃႈ သႃႇထု။ မႂ်ႇသုင်ၶႃႈ။ 097-851-53986 လီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ 099-891-91622 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 23။ ၵူၼ်းဝၼ်းပုတ်ႉ ဢသၢၵ်ႈ 23၊ 8·2·16။ မီး 7 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 23 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ မႂ်ႇသုင်ၶႃႈ။ 094-287-99784 လီၶႃႈ။ သဝၢတ်ႇတီႇၶႃႈ။ 0800-933-747။ သုၼ်ၼမ်ၼႃႇၶႃႈ၊ သုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ မႂ်ႇသုင်ၶႃႈ 08009337447 ႁႃမႂ်ႇၶႃႈ။ ယိၼ်းၸူမ်းယဝ်ႉၶႃႈ။ မႂ်ႇသုင်ၶႃႈ 0629684643 ၸႂ်ႈလႄႈၶႃႈ။ 0823864293 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ တၼိၼ်းလႃႇတႃႇ ဢတႅတ်ႉ ငႃးသႅတ်ႉၶဵဝ်ႈ ၸီးပွႆးယေး ၵျၢမ်းမႃႇယေး ၸီးပွႆးယေး ၵျၢမ်းမႃႇယေး ဢၶိတ်ႉယေး ဢိင်ထွင်ယေး ၸီးပွႆးယေး ၵျၢမ်းမႃႇယေး သိတ်ႉၶုၼ်လီ ငႃးသႅတ်ႉၶဵဝ်ႈ သိတ်ႉၶုၼ်လီ ငႃးသႅတ်ႉၶဵဝ်ႈ တၢင်ႇသွမ်းတေႃႇသၢၵ်ႈၸေႇၼႃႇ ပီၼႆႉ ၵျူဝ်ႇသုင်ဢႃႉ တၢင်ႇသွမ်းတေႃႇသၢၵ်ႈၸေႇ ပေႃးတၢင်ႇသွမ်းတေႃႇသၢၵ်ႈၸေႇၵေႃႈလီဢႃႉ ၸီးပွႆးယေး ၵျၢမ်းမႃႇယေး လူဝ်ႇၵႆႉတၢင်ႇသွမ်းတေႃႇသၢၵ်ႈၸေႇၼႃႇ။ ဢၼ် ပေႃးၶႂ်ႈထၢမ်ၼႆ လူဝ်ႇတႅမ်ႈ သဝတ်ႉတီး၊ ပေႃးဢမ်ႇၼၼ်ၵေႃႈ တႅမ်ႈ မင်ႇၵလႃႇပႃႇ၊ ပေႃးဢမ်ႇၼၼ်ၵေႃႈ တႅမ်ႈ မႂ်ႇသုင် ၼႆၼႆႉ။ ပေႃးဝႃႈ ဢမ်ႇလၢတ်ႈသင်ၼႆ ပေႃးသႅမ်ႇတူၺ်းပၼ်ၵူၺ်း၊ ပဵၼ်ၵူၼ်းလိူင်ႇၼႃႇ၊ ၵူၼ်းၵႃႈလိူင်ႇၵႃႈၸိူင်းၼႃႇ၊ ၵူၼ်းလိူင်ႇ ၵူၼ်းထိူၼ်ႇ ၵူၼ်းပႃႇ ၵူၼ်းႁူၺ်ႈၵူၼ်းလွႆ ၵူၼ်းထိူၼ်ႇၵူၼ်းပႃႇ ၵူၼ်းလိူင်ႇၵူၼ်းၸိူင်း ၵႂႃႇႁိူၼ်းပိူၼ်ႈယဝ်ႉၵေႃႈ မႂ်ႇသုင်ၶႃႈ ၼႆၵေႃႈဢမ်ႇဝႃႈ၊ တိုၵ်ႉတိုၵ်ႉၶဝ်ႈႁိူၼ်းပိူၼ်ႈၵႂႃႇၼၼ်ႉ လိူင်ႇၵျႃႉ လိူင်ႇတႄႉတႄႉ။ ၵွၵ်းႁူဝ်ၵေႃႈ မီးမိူၼ်ပိူၼ်ႈ ႁဵတ်းသင်ဢမ်ႇၸႂ်ႉ၊ ဢွၵ်းဢေႃၵေႃႈ မီးမိူၼ်ပိူၼ်ႈ ႁဵတ်းသင်ဢမ်ႇၸႂ်ႉ၊ ၸႂ်ႉလႃႈ ပွႆႇဝႆႉၼၵ်းတုၵ်ႉၵုၵ်ႉႁႅင်း ၸႂ်ႉဢွၵ်းဢေႃ။ ႁဵတ်းသင်ၵေႃႈလိူင်ႇ ယၢမ်ႈတီႈထိူၼ်ႇၵေႃႈ ယၢမ်ႈတီႈႁိူၼ်းၼႃႇ။ သဝတ်ႉတီႇၶႃႈ ဢႃႇယု 40 ဝၼ်းပုတ်ႉ။ ၵူၼ်းဝၼ်းပုတ်ႉၼႆႉ တၢင်ႇသွမ်းတေႃႇသၢၵ်ႈၸေႇႁဵၼ်းၼႃႇ၊ တၢင်ႇသွမ်းတေႃႇသၢၵ်ႈၸေႇ သိတ်ႉငၢႆႈလီလေးသႄႈၼႆႉ 8 5 40 ၼႆႉ ဢသၢၵ်ႈမူတ်းဢႃႉၼႃႇ။ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 သိတ်ႉလေးလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ပီၼႆႉ ဢဝ်သွၵ်းလိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ၵႂႃႇပႅတ်ႈယဝ်ႉၵေႃႈ လၢတ်ႈဝႃႈ ၵႃႈပဵၼ်ယေႃးၵႃႇၵူႈမဵဝ်း ၵႃႈပဵၼ်ၽေးသုၵ်ႉသၵ်ႉ ၽေးလွင်ႈလူႉလွင်ႈသုမ်း လွင်ႈလိူတ်ႇလွင်ႈမႆႈ ၽေးတင်းသဵင်ႈ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်ႈသဵင်ႈသဵင်ႈ ၽိုင်ႈၽိုင်ႈၼႆ ဝႃႈၸိူင်ႉၼၼ်။ ဢဝ်သွၵ်းတိၼ်ၵူႈၵူၼ်ၽိုၼ် သိူဝ်ႈၽိုၼ် ထိုမ်ႈလွင်ႈၼမ်ႉၵႂႃႇ မၼ်းၵေႃႈတေပူၼ်ႉၶွၵ်ႈဢႃႉၼႃႇ။ လုၵ်ႈသၢဝ် ၽုတ်ႉ ต้องใช้เบอร์โทรศัพท์ อะไรดี လုၵ်ႈသၢဝ်ဝၼ်းပုတ်ႉ ဢေႃႈ 42466424။ သဝတ်ႉတီႇ ဢႃႇယု 46 ၵိူတ်ႇဝၼ်းသုၵ်း ဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 46 ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈ ႁႂ်ႈပူၼ်ႉတၢင်းမႆႈၵူႈမဵဝ်း ႁႂ်ႈပူၼ်ႉၽေးၵူႈမဵဝ်း ႁႂ်ႈပူၼ်ႉယေႃးၵႃႇၵူႈမဵဝ်း ဝႃႈၼႆၼႃႇ။ ယိၼ်းၸူမ်းယဝ်ႉၶႃႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းၶႃႈ။ ၵွၵ်းႁူဝ်ၵူၼ်းၼႆႉၼႃႇ ၵွၵ်းႁူဝ်ၵူၼ်းၼႆႉ ပိင်ႇၺႃႇမီးၵူႈမဵဝ်းဢိူဝ်ႈ မိူၼ်ၶွမ်ႇပိဝ်ႇတိူဝ်ႇ ၵွၵ်းႁူဝ်ၵူၼ်းၼႆႉ လူဝ်ႇမေႃၸႂ်ႉမၼ်းၼႃႇ။ ပေႃးမီးၵွၵ်းႁူဝ်ႁႄ မေႃၸႂ်ႉၵေႃႈ မိူၼ်ႁူဝ်ၵူၺ်ႈၼၼ်ႉၼႃႇ။ ပေႃးၵႂႃႇတႅပ်းတူၼ်ႈၵူၺ်ႈၼႆႉ ႁူဝ်ၵူၺ်ႈမီးၼႂ်းလိၼ်ၼၼ်ႉၼႃႇ။ ပေႃးမီးၵွၵ်းႁူဝ်လၢႆလၢႆ မေႃၸႂ်ႉၵေႃႈ မိူၼ်ႁူဝ်ၵူၺ်ႈၼၼ်ႉၼႃႇ။ ၵွၵ်းႁူဝ်ၼႆႉ ပေႃးႁဝ်းမေႃၸႂ်ႉမၼ်းၼႆႉ ၸႂ်ႉလႆႈလီထူၼ်ႈၼႃႇ။ ၸႂ်ႉႁႅင်းၵေႃႈလႆႈၵူႈမဵဝ်း ၵွၵ်းႁူဝ်ႁဝ်းၼႆႉ ႁဝ်းလူဝ်ႇမေႃၸႂ်ႉမၼ်း။ ၺၢၼ်ႇပိင်ႇၺႃႇ ဢထႃႇရသ 18 ပိူင် ယူႇၼႂ်းၵွၵ်းႁူဝ်ႁဝ်းၼႆႉလႄႈ။ သဝၢတ်ႇတီႇ ဢသၢၵ်ႈ 36 ၵိူတ်ႇဝၼ်းတိတ်ႉ။ ၼိုင်ႈ သွင် သၢမ် သီႇ ၵူၼ်းဝၼ်းတိတ်ႉ ဢသၢၵ်ႈ 36 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ တၢင်းႁၵ်ႉၵေႃႈလီ ၵၢၼ်ၵႃႉၶၢႆၵေႃႈလီၶႃႈ။ ขอขอบพระคุณมาก ค่ะ อาจารย์ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ လုၵ်ႈဝၼ်းသုၵ်း ဢသၢၵ်ႈ 27၊ ဝၼ်းသုၵ်း ဢသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ တၢင်းႁၵ်ႉလီ ၵၢၼ်ငိုၼ်းလီ လၢပ်ႈလီ။ မႂ်ႇသုင်ၶႃႈ။ ယွၼ်းၼွမ်းထၢမ် ၶႂ်ႈယွၼ်းထၢမ်ဝႃႈ ပေႃးၶႂ်ႈၶၢႆႉႁူဝ်ၼွၼ်း ပေႃးၶႂ်ႈၶၢႆႉႁူဝ်ၼွၼ်း တေလႆႈဝၼ်းလႂ်ၼႆၼေႃႈ။ ဝၼ်းလႂ် လိူၼ်ၼႆႉပဵၼ်ဝၼ်းထုၼ်း ၼႆႉပဵၼ်ဝၼ်းဢင်းၶၢၼ်း တင်းဝၼ်းၽတ်းၼႃႇ။ ဝၼ်းဢင်းၶၢၼ်း တင်းဝၼ်းၽတ်းၼႃႇ ၶၢႆႉသွင်ဝၼ်းၼႆႉလႄႈ။ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 25 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ ၵၢၼ်ၵႃႉၶၢႆၵေႃႈလီ။ สวัสดีค่ะ ลูกเกิดวันพุธ ต้องใช้เบอร์อะไร မိူဝ်ႈၵႆႈပွၵ်ႇယဝ်ႉလူး 6424 4246 ၼႃႇ 6424 4246။ ၵူၼ်းဝၼ်းဢင်းၶၢၼ်း ဢႃႇယု 42 လီဢႃႉ ပီၼႆႉ ၵျူဝ်ႇလီဢႃႉၼႃႇ။ ၵူၼ်းဝၼ်းဢင်းၶၢၼ်း ဢႃႇယု 42 ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶွပ်ႈၶူဝ်းလီ ၶႂၢမ်းရၵ်ႉလီ သုၶၽၢပ်ႈလီၼႃႇ။ ပေႃႈသြႃႇ မႂ်ႇသုင်ၶႃႈ။ ၶႂ်ႈႁူႉဝႃႈ မၢႆၽူင်းဢၼ်ၼႆႉ ၸွင်ႇလီ 0624396342။ လီၶႃႈ လီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ။ ဝၼ်းဢႃးတိတ်ႉ 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 45 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဝၼ်းၸၼ်။ မႂ်ႇသုင်ၶႃႈ ဝၼ်းၸၼ် 41 ၶႃႈၼေႃႈ။ ဢၼ်ၼႆႉ တၢင်းႁၵ်ႉလီ ၵျူဝ်ႇလီ လၢပ်ႈလီၶႃႈ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၶႃႈၼႃႇ။ တေလႆႈငိုၼ်းၼမ် တေလႆႈၵႃးမႂ်ႇ လူတ်ႉမႂ်ႇၶႃႈ ပီၼႆႉ။ ၵူၼ်းဝၼ်းၸၼ် ဢသၢၵ်ႈ 41 ၵျူဝ်ႇလီတႄႉတႄႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 41 ၼႆႉၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တေလႆႈလူတ်ႉမႂ်ႇ ၵႃးမႂ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 မီးလႂ် သဝၢတ်ႇတီႇၶႃႈ မီးလႂ်။ မႂ်ႇသုင်ၶႃႈ ၸၼေႇတႃႇ ငႃးသႄႉၶုၼ် ၸၼေႇတႃႇ ငႃးသႄႉၶုၼ်။ ၵူၼ်းဝၼ်းသဝ် ဢသၢၵ်ႈ 57 ၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းၶိူဝ်းလႂ်လႄႈ ဢမ်ႇမီးၵၢၼ်ၽတ်ႉထၼႃးၼႆႉ မၼ်းၶိုၼ်ႈယႂ်ႇလႆႈ။ ၵူၼ်းၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် လူဝ်ႇမီးၵၢၼ်ၽတ်ႉထၼႃး လွင်ႈလၢတ်ႈ လွင်ႈၸႃ လွင်ႈဢုပ်ႇ လွင်ႈလၢတ်ႈ လွင်ႈႁဵတ်း လွင်ႈသၢင်ႈ လွင်ႈၶိုင်ပွင် ၼႃႈၵၢၼ်ၵူႈပၢႆးပၢႆး လူဝ်ႇမီးၵၢၼ်ၽတ်ႉထၼႃး။ ပေႃးဢမ်ႇမီးၵၢၼ်ၽတ်ႉထၼႃး ပေႃးယူႇၵႂႃႇမိူၼ်ပၵ်းၵဝ်ႇပိူၼ်ႈၵဝ်ႇ ထႅင်ႈ 5 ပီၵေႃႈ မိူၼ်ၼႆၵူၺ်း။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇၽတ်ႉထၼႃးတူဝ်ၵဝ်ႇ ႁင်းၽႂ်ႁင်းမၼ်း တၢင်းႁူႉႁႂ်ႈလိူဝ်မႃးၵူႈဝၼ်း ငိုၼ်းၶမ်း ၶတ်းၸႂ်ႁႂ်ႈမီးၼမ်ၶိုၼ်ႈမႃးလိူဝ်ၵဝ်ႇ တၢင်းႁူႉႁႂ်ႈမီးၼမ်မႃးလိူဝ်ၵဝ်ႇ ပၢႆးယူႇလီႁႂ်ႈၶႅမ်ႉ လူဝ်ႇမီးၵၢၼ်ၽတ်ႉထၼႃး။ ပေႃးဢမ်ႇမီးၵၢၼ်ၽတ်ႉထၼႃးၼႆ မၼ်းယူႇၸရိူဝ်ႈၸရႃႇ ယူႇလူမ်ၵိၼ်မၢင် ယူႇမဝ်ၵိၼ်မၢင် သဵင်ႈၶၢဝ်းယၢမ်းၵႂႃႇ။ မီးလုၵ်ႈလၢင်း ပေႃးဢမ်ႇသွၼ် ယႂ်ႇမႃးမိူၼ်မူမိူၼ်မႃ ပီႈၼွင်ႉၵၼ် ပေႃးဢမ်ႇႁႃၵၼ် ႁိုင်မႃးပဵၼ်ပိူၼ်ႈ တွင်းဝႆႉလႄႈ ၵႂၢမ်းၶေႃႈၼႆႉ။ မႂ်ႇသုင်ၶႃႈ ပဵၼ်ၵူၼ်းဝၼ်းပုတ်ႉ ဢသၢၵ်ႈ 26၊ 8 3 24၊ 1 2။ ၵူၼ်းဝၼ်းပုတ်ႉ ဢသၢၵ်ႈ 26 ၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ႇၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ပီၼႆႉမီးၶေႃႉ ၸူမ်လီ။ ၵူၼ်းဝၼ်းတိတ်ႉ ဢသၢၵ်ႈ 28၊ 8 3 24၊ မီး 4၊ 1 2 3 4။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ ၵၢၼ်ၵႃႉၶၢႆတေလီ လၢပ်ႈလီ။ ပေႃးပႆႇမီးလုၵ်ႈၵေႃႈ တေမီးလုၵ်ႈ၊ ပေႃးမီးလုၵ်ႈ လႆႈသိုဝ်ႉငိုၼ်းသိုဝ်ႉၶမ်း ၶမ်းတေလႆႈၼမ်။ လုၵ်ႈလၢင်းမႂ်ႇၵေႃႈတေလႆႈ ငိုၼ်းၶမ်းၵေႃႈတေလႆႈၼမ်။ မႂ်ႇသုင်ၶႃႈ ဢတႅတ်ႉ 53 စီးပွားရေး ကျန်းမာရေး ဢသၢၵ်ႈ 53 ဢတႅတ်ႉ 53 စီးပွားရေး ကျန်းမာရေး ၼႆႉ ဢမ်ႇပႃးဝၼ်းၵိူတ်ႇၶႃႈလူး။ ဝၼ်းၵိူတ်ႇ ဢမ်ႇပႆႇမီးၶႃႈ။ ၵိူတ်ႇဝၼ်းတၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉတႁူး ၵျႃႇသပတေး သွၵ်ႉၵျႃႇ ၸၼေႇ ယႃႇႁူႉ ဢမ်ႇပႃးမႃးၶႃႈ။ မႂ်ႇသုင်ၶႃႈ တၼင်းလႃႇ 61၊ 61 မီးတူဝ်ႁႃႈ၊ 1 2 3 4 5။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 61 ၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ ယူႇလီၵိၼ်ဝၢၼ်ၶႃႈ ပီၼႆႉ။ မႂ်ႇသုင်ၶႃႈ ဢႃႇယု 28 ဢၼ်ၼႆႉၵေႃႈ ဢမ်ႇပႃးဝၼ်းၵိူတ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဢႃႇယု 50 ၵိူတ်ႇဝၼ်းၽတ်း ဢႃႇယု 50 ၵိူတ်ႇဝၼ်းၽတ်း ပီၼႆႉၼႆႉ ပွႆႇပႃ 12 တူဝ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃး 12 ၽႅၼ်ႇၼႃႇ။ 0926816659 ဢေႃႈ ၶႅမ်ႉဢဝ်ဝႃႈ ၸိူဝ်းၼႆႉၼႃႇ ၸိူဝ်းၼႆႉ ၶႅမ်ႉၼႃႇဝႃႈ။ ပေႃးဝႃႈ ပေႃးမီးငိုၼ်းၼမ်ၵေႃႈ သိုဝ်ႉထႅင်ႈပိူင်။ မႂ်ႇသုင်ၶႃႈ ႁဝ်းပဵၼ်ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36၊ 36 ၵေႃႈတူဝ် 4၊ 1 2 3 4။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႆႉၼႃႇ ပဵၼ်သထေးဢႃႉ ပီၼႆႉ ပဵၼ်သထေးလူင်ဢႃႉ ၼႃႇ။ ၸူဝ်ႈလီ လၢပ်ႈလီ တႆးၵေႃႉလီ ၵူၼ်းႁၵ်ႉၼမ် ၵူၼ်းၸွႆႈၼမ်ၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢသၢၵ်ႈ 38 โชคลาภดีไหมคะ ၵူၼ်းဝၼ်းၽတ်း ဢသၢၵ်ႈ 38 ၵေႃႈတူဝ် 6၊ 1 2 3 4 5 6။ ပီၼႆႉ ၵူၼ်းဝၼ်းၽတ်း ဢသၢၵ်ႈ 38 ၼႆႉ ၽိတ်းၵၼ်တင်းပီဢႃႈ ပီၼႆႉၼႃႇ ၽိတ်းၵၼ်မေႃးၵၼ်တင်းပီဢႃႈ။ သိုဝ်ႉၽႃႈဝႆႉၵႂႃႇလူႇၵျွင်းႁႃႉ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 41 ပီၼႆႉ ၵျူဝ်ႇလီလၢပ်ႈလီ 41။ မႂ်ႇသုင်ၶႃႈ ဢသၢၵ်ႈ 46 ၵူၼ်းဝၼ်းၵျႃႇတေး ၵျႃႇတေး 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 46 ပီၼႆႉ ၽိတ်းၵၼ်တင်းပီဢႃႈၼႃႇ။ သတိသူပ်းၵႂၢမ်း။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 53။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 53 ပီၼႆႉ တၢင်းႁၵ်ႉလီၼႃႇ ဢၶိတ်ႉယေးလီၼႃႇ ၵၢၼ်မၢၵ်ႈမီးလီ ၸီးပွႆးယေးၵေႃႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ မႂ်ႇသုင်ၶႃႈ တူၺ်းပိူဝ်းထူဝ်းပၼ်ၽွင်ႈၶႃႈ 094 621 5696 ႁႃမႂ်ႇၶႃႈ။ ပေႃးမီး 21 ၼႆႉ ပိူၼ်ႈႁၵ်ႉၶႃႈ၊ 21 ၼႆႉ ပိူၼ်ႈၸင်းၼႃႇ။ ပေႃး 21 ၼႆႉ ၵူၼ်းၸင်းၼမ်ၼႃႇ။ 1221 ၼႆႉ ၵူၼ်းၸင်းမၼ်းၼမ်ၼႃႇၶႃႈ။ သဝတ်ႉတီး သဝတ်ႉတီး သဝတ်ႉတီး။ ၵူၼ်းဝၼ်းသဝ် ဢသၢၵ်ႈ 49။ ဢၼ်ၼႆႉ ၵူၼ်းဝၼ်းသဝ်ၼႆႉ ဢသၢၵ်ႈ 49 ၼႆႉ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်မႃးဝႆႉတီႈၶဵင်ႇၽြႃးၼႃႇ။ ပီၼႆႉမီးၶေႃႉၼႃႇ ၶေႃႉယႂ်ႇၵျႃႉ။ ယဝ်ႉၵေႃႈ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ဝႆႉတီႈၶဵင်ႇၽြႃး သေဢမ်ႇၵႃး လူဝ်ႇလႆႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉထႅင်ႈၵွၼ်ႇ။ ၶေႃႉယႂ်ႇၵျႃႉ ပီၼႆႉၼႃႇ။ ယၢၼ်ႇသူႇၵေႃႈၼမ် ၶေႃႉၵေႃႈၼမ်ၼႃႇ။ ပိူဝ်းထူဝ်းၼႆႉၵေႃႈ ဢမ်ႇလီၶႃႈ။ ပိူဝ်းထူဝ်းၼႆႉ ႁႃမႂ်ႇၼႃႇ။ 093 1922 431 ႁႃမႂ်ႇၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းသုၵ်း ဢသၢၵ်ႈ 56။ တၢင်ႇသွမ်းတေႃႇသၢၵ်ႈၸေႇႁႃႉၼႃႇ ၵူၼ်းဝၼ်းသုၵ်း ဢသၢၵ်ႈ 56 ၼႆႉ တၢင်ႇသွမ်းတေႃႇသၢၵ်ႈၸေႇ။ မႂ်ႇသုင်ၶႃႈ ၵူၼ်းဝၼ်းၸၼ် ဢသၢၵ်ႈ 34 12 ပီၼႆႉ ၽိတ်းၵၼ်တင်းပီၼႃႇ။ ဝႆႉသတိသူပ်းၵႂၢမ်းၼႃႇ။ မႂ်ႇသုင်ၶႃႈ ဢသၢၵ်ႈ 28 ၵိူတ်ႇဝၼ်းသဝ် ၼိုင်ႈ သွင် သၢမ် သီႇ။ ပေႃးၵိူတ်ႇဝၼ်းသဝ် ဢသၢၵ်ႈလႆႈ 28 ၼႆႉၼႃႇ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ ဢဝ်မိူဝ်းၵူဝ်းၵႆႇဝႆႉတီႈၶဵင်ႇၽြႃး။ ပီၼႆႉၼႆႉ ႁဵတ်းသင်ၵေႃႈယဝ်ႉ ထၢင်ႇတေလီဢမ်ႇလီ ထၢင်ႇတေလီဢမ်ႇလီ ထၢင်ႇတေဢွင်ႇမွင်ႈ ထၢင်ႇတေၵျႃႉ ဢမ်ႇပေႃးၵျႃႉ လႆႈၼိုင်ႈၶိုင်ႈၵူၺ်း။ ပေႃးဝႃႈပဵၼ်ဝၼ်းသုၵ်းဝၼ်းသဝ်ၵႂႃႇၺႃးၵၼ် ၶဝ်ပဵၼ်ယၢၼ်ႇသူႇၵၼ်ၼေႃႈ ဝၼ်းသုၵ်းဝၼ်းသဝ်ၼႆႉ။ မႂ်ႇသုင်ၶႃႈ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 29 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 28 ၼေႃႈ ၵႂၢင်ႈလႄႈ မၼ်းၵေႃႈ 29 ၼႃႇ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 29 ပီၼႆႉ ၵျူဝ်ႇလီ လၢပ်ႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ တၢင်းႁၵ်ႉၵေႃႈလီ ၵၢၼ်ၵႃႉၶၢႆၵေႃႈလီၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းၵျႃႇသပတေး ဢသၢၵ်ႈ 40 တၢင်ႇသွမ်းတေႃႇသၢၵ်ႈၸေႇၼႃႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 40 တၢင်ႇသွမ်းတေႃႇသၢၵ်ႈၸေႇ တၢင်ႇႁင်းၵူၺ်းၼႃႇ။ ပေႃးႁဝ်းလၢတ်ႈဝႃႈ ပွႆႇမၼ်းလႃႈ ၵေႃႈယႃႇမၼ်းလႃႈ ၵေႃႈယဝ်ႉမၼ်းလႃႈ ပေႃးႁဝ်းလၢတ်ႈၵႂၢမ်းၸိူင်ႉၼႆၼႃႇ ၵေႃႈယဝ်ႉမၼ်းလႃႈ ၵေႃႈယႃႇမၼ်းလႃႈ ယဝ်ႉမၼ်းလႃႈ တိူင်းမႄႈမၼ်းလႃႈ ပေႃးႁဝ်းလၢတ်ႈၸိူင်ႉၼႆၼႃႇ ႁဝ်းတေၺႃးတႆးၵေႃႉတီႈဢမ်ႇမီးၼမ်ႉၵတ်ႉ ႁဝ်းတေလႆႈႁဵတ်းၵေႃႉၵူၼ်းတီႈဢမ်ႇမီးၼမ်ႉၵတ်ႉ။ ပေႃးႁဝ်းႁဵတ်းၵေႃႉၵူၼ်းၼႆႉ ႁဝ်းလူဝ်ႇႁဵတ်းၵေႃႉဢၼ်ၵျႃႉလိူဝ်ႁဝ်းၼႃႇ။ ၽၢၼ်တေႃႇၽၢၼ်ႁူမ်ႈၵႃႉ ဢမ်ႇၸၢင်ႈမႃးၵၼ်မီး။ ႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉမိူဝ်းၼႃႈ၊ ႁဵတ်းၵေႃႉၵူၼ်းဢမ်ႇႁၼ် ပႃးၵၼ်တၼ်ၵႂႃႇသဵင်ႈ။ ၵႂၢမ်းတႆးပိူၼ်ႈသွၼ်ဝႆႉ ပေႃးၽိတ်း ၽိတ်းၵူၼ်းႁူႉ၊ ပေႃးထုၵ်ႇ ထုၵ်ႇၵူၼ်းမီး တွင်းဝႆႉလႃႈ။ ပေႃးႁဝ်းတေလၢတ်ႈဝႃႈ ၵေႃႈယႃႇမၼ်းၼႃႇ ၵေႃႈယဝ်ႉမၼ်းၼႃႇ တိူင်းမၼ်းၼႃႇ ပွႆႇမၼ်းၼႃႇ ၼႆႉ ပေႃးႁဝ်းဢမ်ႇပၼ်သတိၵၼ်ၼႃႇ ဢၵျွင်းၵေႃႉၼၼ်ႉ မၼ်းပဵၼ်ႁဵတ်းတၢင်းၽိတ်း ပေႃးႁဝ်းဢမ်ႇလၢတ်ႈဝႃႈ ၼႄႈ ႁဵတ်းၸိူင်ႉၼႆၼႆႉ ၽိတ်းဢိူဝ်ႈ၊ ႁဵတ်းၸိူင်ႉၼႆၼႆႉ ဢမ်ႇပႆႇမႅၼ်ႈ၊ ႁဵတ်းၸိူင်ႉၼႆၼႆႉ ဢမ်ႇပႆႇထုၵ်ႇ၊ လူဝ်ႇႁဵတ်းၸိူင်ႉၼႆဢိူဝ်ႈ သင်ထုၵ်ႇ၊ လူဝ်ႇႁဵတ်းၸိူင်ႉၼၼ်ဢိူဝ်ႈ မႅၼ်ႈ၊ မဵဝ်းၼႆႉ ပႆႇမႅၼ်ႈ၊ လူဝ်ႇႁဵတ်းၸိူင်ႉၼႆဢိူဝ်ႈ မႅၼ်ႈ ၼႆ လူဝ်ႇၸီႉၼႄၵၼ် ႁတ်းႁတ်းႁၢၼ်ႁၢၼ်။ မိူဝ်းၼႃႈမႃး ႁဝ်းတေမီးတႆးၵေႃႉလၵ်းလႅမ် တႆးၵေႃႉၵျႃႉလိူဝ်ႁဝ်း။ ဢၼ်ၼႃႇ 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 ပၼ်ၼႆတႄႉ ၵႂၢမ်းတႆးတႄႉဝႃႈႁိုဝ် ဢၼ်ၼႃႇၼႆႉ ၵႂၢမ်းတႆး မီးၶွင်ႈ ဢၼ်ၼႃႇၶဝ် ဢဵၼ်ႁဝ်းၶၢတ်ႇ ၼႆဝႃႈ။ ဢၼ်ၼႃႇၶဝ် ဢဵၼ်ႁဝ်းၶၢတ်ႇ။ မၼ်းလူဝ်ႇဢၼ်ၼႃႇ မၼ်းလူဝ်ႇဢၼ်ၼႃႇလႃႈလႃႈ။ ၵေႃႉလႂ်ႁဵတ်းမႃး ဢမ်ႇမႅၼ်ႈ တၵ်ႉၵမ်းလဵဝ် မၼ်းတေလႆႈႁူႉတူဝ်မၼ်း မၼ်းတေလႆႈပပ်ႉပုင် ၵႄႈၶႆ။ လၢတ်ႈမႃးဝႃႈ မႂ်ႇသုင်ၶႃႈ သွၼ်ၵၼ်ၼႆၵူၺ်း ၽိုၵ်းၶႂ်ႈယၢမ်ႈ ပွင်ႇယႃႈမႃးၼႆႉ မၼ်းတေပဵၼ် ဢၵျၢင်ႉ ပွင်ႇၸပ်းဢၵျၢင်ႉဢဝ် ပွင်ႇၸပ်းယႃႈမႃးၼႆႉ မၼ်းတေပဵၼ်ၵိုၵ်းလွင်ႈလီၵႂႃႇ ၼႃႇ ပဵၼ်ၵိုၵ်းလွင်ႈလီၵႂႃႇ။ ပေႃးမႃးၼႆႉ ပိူၼ်ႈႁၼ်ၵၼ်ၵေႃႈဝႃႈ ဢူဝ်း မင်ႇၵလႃႇပႃႇ ဢူဝ်း မင်ႇၵလႃႇပႃႇသြႃႇ ၼႃႇ ပိူၼ်ႈဝႃႈ မင်ႇၵလႃႇပႃႇၼႆၵမ်းလဵဝ်။ ပေႃးထႆးၼႆႉႁၼ်ၵၼ်ၼႃႇ ဢူဝ်း သဝၢတ်ႇတီႇ သဝၢတ်ႇတီႇၶႃႈ เป็นไงบ้าง สบายดีไหม ပိူၼ်ႈႁူပ်ႉၵၼ်ၼႃႇ ပဵၼ်ႁိုဝ်ၼႃႇ ၶႅမ်ႉလႅပ်ႈယူႇၼႄႇ ပိူၼ်ႈလၢတ်ႈၸိူင်ႉၼၼ်ၼႃႇ။ လူဝ်ႇၽိုၵ်းၼႃႇ ၽိုၵ်းဢႃႈ ပေႃးၽိုၵ်းတေပဵၼ်ၵူၼ်းၶိူဝ်းၶႅမ်ႉၶိုၼ်ႈမႃးတင်းၶိူဝ်းဢႃႈ။ ပေႃးၶႅမ်ႉၼႆ ၶႅမ်ႉၵူႈမဵဝ်းဢႃႈ၊ ၶႅမ်ႉဢဝ်တင်ႈတႄႇတူဝ်ႁဝ်းၼႆႉၵႂႃႇၼၼ်ႉၼႃႇ။ ၽိုၵ်းယၢမ်ႈဢႃႈ၊ တူဝ်ႁဝ်းႁေ မေးႁဝ်းႁေ လုၵ်ႈႁဝ်းႁေၼႆႉ။ လုၵ်ႈဢွၼ်ႇၼႆႉ ပေႃးတေၵႂႃႇႁူင်းႁဵၼ်းၼႆႉ ပိူၼ်ႈဝႃႈ မႂ်ႇသုင်ၶႃႈပေႃႈ၊ မႂ်ႇသုင်ၶႃႈမႄႈ၊ မႂ်ႇသုင်ၶႃႈပေႃႈတင်းမႄႈ၊ လုၵ်ႈတေၵႂႃႇႁူင်းႁဵၼ်းယဝ်ႉၼႃႈ။ မႂ်ႇသုင်ၶႃႈပေႃႈ၊ မႂ်ႇသုင်ၶႃႈမႄႈ၊ လုၵ်ႈတေၵႂႃႇႁူင်းႁဵၼ်းယဝ်ႉၼႃႈ။ ပေႃးတေၵႂႃႇၵေႃႈ ပိူၼ်ႈဝႃႈမႂ်ႇသုင်ဢႃႈ။ ပေႃးမႃးႁိူၼ်းၵေႃႈ မႂ်ႇသုင်ၶႃႈပေႃႈ၊ မႂ်ႇသုင်ၶႃႈမႄႈ၊ ဝႃႈမႂ်ႇသုင်ယဝ်ႉ ၸင်ႇၵွႆႈၶဝ်ႈႁိူၼ်းၼေႃႈ။ လုၵ်ႈဢွၼ်ႇၼႃႇ ပိူၼ်ႈသွၼ်ၼေႃႈ။ ၵူၼ်းယႂ်ႇၵူၼ်းလူင် ပေႃးႁဝ်းမေႃယူႇ ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ၊ ပေႃးႁဝ်းမေႃယူႇမေႃသဝ်းမေႃလၢတ်ႈ၊ ပေႃး ပေႃးႁဝ်းမေႃႁဵတ်း မေႃယူႇ မေႃသဝ်း မေႃလၢတ်ႈ ပေႃးၼႆ ပိူၼ်ႈႁၵ်ႉႁဝ်းဢေႃႈ။ ပိူၼ်ႈႁၵ်ႉႁဝ်းဢေႃႈ။ ပေႃးမီးၵူၼ်းႁၵ်ႉၼႆလီဢေႃႈ။ တၢင်းၵိၼ်ဝၢၼ်ၵေႃႈပိူၼ်ႈလဵင်ႉ၊ မီးၵၢၼ်ၵေႃႈပိူၼ်ႈႁွင်ႉ၊ မီးၵၢၼ်ႁၢင်ႈႁဵတ်းၵေႃႈပိူၼ်ႈၸၢင်ႈႁဝ်းဢေႃႈ ပေႃးပိူၼ်ႈလီႁၵ်ႉ။ ယဝ်ႉၵေႃႈပိူၼ်ႈပၼ်ငိုၼ်းလိူဝ် ပေႃးပိူၼ်ႈလီႁၵ်ႉ။ ႁဵတ်းႁႂ်ႈပိူၼ်ႈလီႁၵ်ႉလႄႈ။ ပေႃးႁဝ်းဢမ်ႇမေႃလၢတ်ႈၼႆၼႃႇ ပိူၼ်ႈလီၸင်းၸႃႉ ၸင်းယွၼ်ႉဝႃႈႁဝ်းဢမ်ႇမေႃလၢတ်ႈၼႃႇ။ မီးၵၢၼ်ၵေႃႈပိူၼ်ႈဢမ်ႇၶႂ်ႈၸၢင်ႈ၊ ၸၢင်ႈမႃးၵေႃႈပိူၼ်ႈဢမ်ႇပၼ်ငိုၼ်းလိူဝ်၊ ယဝ်ႉၵေႃႈပိူၼ်ႈဢမ်ႇၶႂ်ႈလၢတ်ႈတေႃႇၼမ်။ ပေႃးႁဝ်းဢမ်ႇမေႃဢုပ်ႇ ပေႃးႁဝ်းဢမ်ႇမေႃလၢတ်ႈ ႁဝ်းလူဝ်ႇမေႃဢုပ်ႇမေႃလၢတ်ႈ ၽိုၵ်းၼႃႇ။ ဢူဝ်း မိူင်းထႆးၼႆႉပိူၼ်ႈလီၼႃႇ။ ပိူၼ်ႈဝႃႈ သဝၢတ်ႇတီႇၸဝ်ႈ တႄႉၼႆႉလီႁၵ်ႉၼႃႇ၊ သဵင်ၶဝ်ၼႆႉလီႁၵ်ႉၼႃႇ။ လုင်းသြႃႇတႄႉဢမ်ႇမေႃယိူင်ႈ လုင်းသြႃႇ သဵင်ဢမ်ႇယၢဝ်းလႃႈ။ ၶဝ်တႄႉၶဝ်လၢတ်ႈတေႃႇၵၼ်ၼႆႉလီႁၵ်ႉၼႃႇ၊ သဵင်ၶဝ်ၼႆႉ သဝၢတ်ႇတီႇၸဝ်ႈ ၼႆ ၶဝ်မေႃလၢတ်ႈၼႃႇ။ ဢလူၺ်း ႁၢင်ႈလီၼႃႇ ၶႅမ်ႉၼႃႇ လီႁၵ်ႉၼႃႇ။ ၵူၼ်းမိူင်းထႆးၼႆႉ ပေႃးၶဝ်ႁူပ်ႉၵၼ်ၼႆႉၼႃႇ ၶဝ်ယုၵ်ႉမိုဝ်းဝႆႈႁေ ယုၵ်ႉဝႆႈၸိူင်ႉၼႆ သဝၢတ်ႇတီႇၸဝ်ႈ ၼႆ သဝၢတ်ႇတီႇၸဝ်ႈ ၼႆ ၸဝ်ႈယၢဝ်းယၢဝ်းဢႃႉ တိုတ်ႉထၢင်ႇသဵင်ယၢဝ်းယၢဝ်း ၼႃႇ ၽိုၵ်းဢေႃႈ။ ႁဝ်းတေလႆႈၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၽိုၵ်း ႁႃၵိၼ်ၵေႃႈငၢႆႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵႂၢမ်းႁဝ်းၵေႃႈမီးယူႇ။ ဢိူဝ်ႈ မင်္ဂလာပါ ၸႃႇဢူၵ်းဝႆႈမႄႈ ၸႃႇဢူၵ်း ၵီႈပေႇပႃႇဢူင်း မင်္ဂလာ ၵီႈပေႇပႃႇဢူင်း။ တေၵၼ်ၼႆၵႃႈ ၵူၼ်းဝၼ်းၸၼ် ဢႃႇသၢၵ်ႈ ဢၼ်ၼႆႉမီး မႂ်ႇသုင်ၶႃႈ မၼ်းပႃး ဢမ်ႇတူၺ်း၊ ဢၼ်ၼႆႉၵေႃႈ မႂ်ႇသုင်ပႃး ဢမ်ႇတူၺ်း၊ ဢၼ်ၼႆႉ မႂ်ႇသုင်ၶႃႈ ၵူၼ်းဝၼ်းသုၵ်း ဢႃႇသၢၵ်ႈ 31 ၼႃႇ၊ ၵူၼ်းဝၼ်းသုၵ်း ဢႃႇသၢၵ်ႈ 31၊ 8 3 24၊ 8 3 24 မီးၸဵတ်းၼေႃႈ၊ မီးၸဵတ်း ၵူၼ်းဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢႃႇသၢၵ်ႈ 31 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ လီတႄႉတႄႉၶႃႈ။ ယိၼ်းၸူမ်းၸွမ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉထွမ်ႇပၼ်ႁႅင်းယူႇၶႃႈ။ ပိုင်ႈၵုင်ႇသြႃႇႁဝ်း ယႂ်ႇယႂ်ႇၼမ်ၼမ် တူၺ်းပၼ်ဝၼ်းၶၢႆႉ ဝၼ်း ယၢင်ႇၼႆ ယႂ်ႇယႂ်ႇၼမ်ၼမ် ၵူၼ်းလုၵ်ႈဝၼ်းၽတ်း ပွတ်းတႂ်ႈတဵၼ်း ၸွင်ႇၸႂ်ႈလိူၼ်လႃႉတၢမ်ႇၶႃႈ။ ဢမ်ႇၸႂ်ႈၶႃႈ။ ၵူၼ်းလႃႉတၢမ်ႇ လႃႉတၢမ်ႇ ၵူၼ်းၵိူတ်ႇဝၼ်းၽတ်းၼႆႉ ပဵၼ်လိူၼ် 5 လိူၼ် 9 လိူၼ်ၸဵင် လိူၼ်ၸဵင် လိူၼ် 5 လိူၼ် 9 ပဵၼ်လႃႉတၢမ်ႇ ၵူၼ်းၵိူတ်ႇဝၼ်းၽတ်းၶႃႈ။ ၵူၼ်းဝၼ်းတိတ်ႉ ဢႃႇသၢၵ်ႈ 55 ၼေႃႈ၊ 55 ၵေႃႈ ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵူၼ်းၵိူတ်ႇဝၼ်းတိတ်ႉ ဢႃႇသၢၵ်ႈ 55 ၼႆႉၼႃႇ ႁဵတ်းၶဝ်ႈယႃႇၵူႉ မိူဝ်းလူႇၵျွင်း ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ပီၼႆႉ ၵျူဝ်ႇဢမ်ႇလီၶႃႈ ဢမ်ႇလီၶႃႈ။ တေပဵၼ်ယေႃးၵႃႇတီႈတွင်ႉ တေပဵၼ်ၶူမ်း တေပဵၼ်တွင်ႉၸဵပ်းတွင်ႉၵႅၼ်ႇ ယေႃးၵႃႇတေမီးတီႈတွင်ႉၶႃႈ။ ပီၼႆႉ ဝႆႉသတိလီလီ သတိလွင်ႈယူႇလွင်ႈၵိၼ်ၼႃႇ ဢဝ်ၸႂ်သႂ်ႇပၢႆးယူႇလီတႄႉတႄႉၼႃႇ ပီၼႆႉၼႃႇ။ ယေႃးၵႃႇတေပဵၼ်ၼႂ်းတွင်ႉ တေပဵၼ်တီႈတွင်ႉ။ မႂ်ႇသုင်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 33 ၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 33 ပီၼႆႉ ၽိတ်းၵၼ်တင်းပီဢႃႉ။ ဝႆႉသတိသွပ်ႇၵႂၢမ်း သိုဝ်ႉၽႃႈဝႆၵႂႃႇလူႇၵျွင်းႁႂ်ႈၼႃႇ။ ၽႃႈဝႆ သိုဝ်ႉမိူဝ်းလူႇမုၼ်ၸဝ်ႈၶဝ်တီႈၵျွင်း ယၢတ်ႇၼမ်ႉႁႂ်ႈ။ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 46 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ႁႂ်ႈလီၵျႃႉၵျႃႉ ႁႂ်ႈၶႅမ်ႉလီသေဢွၼ်တၢင်းသေၵဝ်ႇ။ ၵူၼ်းဝၼ်းသဝ်ၼႆႉၼႃႇ မႃးသိုဝ်ႉလိၵ်ႈပဵတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်မႃးဝႆႉတီႈၶဵင်ႇၽြႃး ဝႆႈၶမ်ႈဝႆႈၼႂ် တေလႆႈလီတေႃႇၸူဝ်ႈတေႃႇပၢၼ် လီၵူႈၸၢတ်ႈ မျၢတ်ႈၵူႈပၢၼ်။ ပေႃးၽႂ်လႆႈလူႇလိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉၼႃႇ ဢၵျူဝ်းယႂ်ႇ ဢၵျူဝ်းယႂ်ႇလိူဝ် လႆႈႁဵတ်းၵွင်းမူးၶမ်းၼႃႇ။ ၵုသူဝ်ႇမၼ်းယႂ်ႇလိူဝ်ပိူၼ်ႈႁဵတ်းၵွင်းမူးၶမ်းလူႇၵွၼ်ႇ။ ပေႃးလႆႈလူႇလိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉ ၵုသူဝ်ႇမၼ်းယႂ်ႇလိူဝ် ၵူၼ်းႁဵတ်းၵွင်းမူးၶမ်းလူႇၵွၼ်ႇၼႃႇ။ လိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉ ဢၵျူဝ်းယႂ်ႇၼႃႇ လႆႈပဵၼ်ၶုၼ်သိၵျႃး လႆႈၸၢမ်ႇၸႃးၵုသူဝ်ႇ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပေႉဝပေႉၸုင်ႇ 500 ၸၢတ်ႈၼႃႇ။ ပေႃးၸိူင်ႉၼၼ် ၽႂ်ၵေႃႈၶႂ်ႈလူႇ လိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉ ပေႃးဢဝ်ပေႉပေႉၸုင်ႇၸုင်ႇၼၼ်ႉ ပိူၼ်ႈႁွင်ႉဝႃႈ သုၵ်ႉသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း။ ပေႃးတီႈမိူင်းထႆးၼႆႉ ပိူၼ်ႈတေႁဵတ်းပဵၼ် ပပ်ႉၽႂ်ပပ်ႉမၼ်း။ ပေႃးဝႃႈ သပပ်ႉဝိၼႄးသူင်ၼႆၵေႃႈ မၼ်းပဵၼ်တႃႇဝိၼႄးၼႃႇ သပပ်ႉဝိၼႄးတင်းမူတ်း။ ပေႃးဝႃႈ သပပ်ႉၸၢဝ်းဝၢၼ်ႈၼႆၵေႃႈ ပဵၼ်ပဵတ်ႈဢၵၢတ်ႇ သၢမ်ၵွင် ပုၼ်ႈတႃႇၵူၼ်းဝၢၼ်ႈၵူၼ်းၼႃး။ ပေႃးဝႃႈ သပပ်ႉသူမ်ပုၼ်ႇၼႆၵေႃႈ မီးၸေးၵူႈမဵဝ်း။ သပပ်ႉသပ်းၼႆသမ်ႉ ပဵၼ်ပႃႇလိဢၼၵ်ႈ ပႃႇလိဢၼၵ်ႈ ပဵၼ်ပႃႇလိႁေပိၼ်ႇတႆး ပႃႇလိႁေပိၼ်ႇထႆး ပႃႇလိပိၼ်ႇထႆး မီးတီႈပွင်ႇၸွမ်း။ ပေႃးဝႃႈ သပပ်ႉသပ်းၼႆၼႃႇ မၼ်းတေမီးသပပ်ႉၽႂ် သပပ်ႉမၼ်း။ ပေႃးလိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉ မၼ်းပဵၼ်လဵမ်ႈမၼ်းယႂ်ႇၼႃႇ မီးပဵၼ်သွၵ်ႇဢႃႉ တၢင်းၼႃႈၵေႃႈ မီးမွၵ်ႈ 5 ၼိဝ်ႉၼႃႇ 5 ၼိဝ်ႉထိုင် 7 ၼိဝ်ႉၵၼ်။ ယဝ်ႉ ပေႃးဝႃႈၵႂႃႇထၢမ် လိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆ ပိူၼ်ႈတေထၢမ်ဝႃႈ ဢဝ်လဵမ်ႈလႂ်ၼႆ သပပ်ႉဝိၼႄးသူင်ၼႆၵေႃႈ ပဵၼ်တႃႇဝိၼႄးၸဝ်ႈသင်ႇၶႃႇၸဝ်ႈ၊ သပပ်ႉၸၢဝ်းဝၢၼ်ႈၼႆၵေႃႈ ပဵၼ်ပုၼ်ႈတႃႇႁဝ်းၵူၼ်းမိူင်း၊ သပပ်ႉသူမ်ပုၼ်ႇၼႆၵေႃႈ သူမ်ပုၼ်ႇဢၼ်ဝႃႈၼႆႉ တဵမ်ထူၼ်ႈၵူႈမဵဝ်း။ လူဝ်ႇလႆႈလီလူႇ လိၵ်ႈပဵတ်ႈဢၵၢတ်ႇ သၢမ်ၵွင်ၼႆႉ ႁဝ်းဝႃႈလူႇဝႆႉ ႁဝ်းတၼ်းၵေႃႈႁေႃး ပေႃးဢမ်ႇတၼ်းၵေႃႈ တႅမ်ႈၸိုဝ်ႈႁဝ်းသႂ်ႇဝႆႉတီႈၶဵင်ႇၽြႃးၼၼ်ႉၵူၺ်း။ ဝႆႉၶဵင်ႇၽြႃး ႁဝ်းလႆႈဝႆႈၵူႈဝၼ်းၵူႈဝၼ်းဢႃႉ။ တြႃးတေႃႇၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ။ တြႃးၼႆႉ မႃးဢွၼ်တၢင်းၽြႃးပဵၼ်ၸဝ်ႈၵွၼ်ႇၼႃႇ။ တြႃးၼႆႉ မႃးဢွၼ်တၢင်းၽြႃးပဵၼ်ၸဝ်ႈ။ တြႃးၼႆႉ မျၢတ်ႈ။ ၽြႃးပဵၼ်ၸဝ်ႈႁဝ်း ယင်းဝႆႈတြႃးၼႃႇ ဝႆႈတြႃး။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 53 ၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 53။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 53 သိတ်ႉ ငႃးလီ 40 သိတ်ႉ ၶျွၵ်ႉ 48 49 50 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 53 ပီၼႆႉ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း ပွႆႇပႃယဵၼ် ၼမ်ၼမ် တဵၵ်းၶမ်းၽြႃး ၼမ်ၼမ်။ ပီၼႆႉ ၸူဝ်ႈႁၢႆႉထူၼ်ႈၼႃႇ ၸူဝ်ႈႁၢႆႉထူၼ်ႈ ၼႂ်းလွပ်ႈလၢႆလၢႆပီ။ ပေႃးဝႃႈ ၵႂႃႇၺႃးဢင်ႇၵႃႇယႃႇႁူႉ ပေႃးၼႆ ၸူဝ်ႈႁၢႆႉၼႃႇ ႁဵတ်းတၢင်းလူႇၼမ်ၼမ်။ ယဝ်ႉၵေႃႈ သတိ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ ပုၼ်ႈတႃႇပၢႆးယူႇလီၸဝ်ႈၵဝ်ႇၼၼ်ႉ ႁႂ်ႈသတိလီလီ။ ၵိၼ်သင်ၵေႃႈ ႁႂ်ႈသတိ၊ ႁဵတ်းသင်ၵေႃႈ ႁႂ်ႈသတိ၊ ယူႇတီႈလႂ်ၵေႃႈ ႁႂ်ႈသတိ။ ၵွပ်ႈပိူဝ်ႈဝႃႈ ဢင်ႇၵႃႇယႃႇႁူႉၼႆႉ ပိူၼ်ႈၵူဝ်ၼႃႇ။ ႁဝ်းဝႃႈ ၵႆႉဝႆႈၽြႃး ၵၢင်ၶမ်ႈၵၢင်ၼႂ်ၵေႃႈ ဝႆႈၽြႃးႁေ ပေႃးဝႃႈတၼ်းမိူဝ်ႈလႂ်ၵေႃႈ ႁဵတ်းၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်း ၵႂႃႇလွင်းသွမ်းတီႈၵျွင်းၵေႃႈလႆႈ လွင်းၸွမ်းတၢင်းၵေႃႈလႆႈ လူဝ်ႇသႂ်ႇၸႂ် ႁဵတ်းတၢင်းလီၼမ်ၼမ် လူႇတၢၼ်း ၶဝ်ႈလီၽၵ်းဝၢၼ် လွင်းသွမ်းလွင်းပၢၼ်း ရႁၢၼ်းသင်ႇၶႃႇၸဝ်ႈ ၵႆႉၵႆႉ ယဝ်ႉၵေႃႈ ဝႆႈၽြႃးၵူႈဝၼ်း ပွႆႇၼူၵ်ႉပွႆႇပႃ ပွႆႇသတ်း ဝႆႈၽြႃး ၽႄႈမဵတ်ႉတႃႇၼႃႇ ယႃႇပေလိုမ်းလႃးလႃး။ ၵူၼ်းဝၼ်းဢင်းၵၢၼ်းၼႆႉ ပေႃးဝႃႈ ၸူဝ်ႈၵႂႃႇတူၵ်းၶွတ်ႇယႃႇႁူႉၼႆႉၼႃႇ ပိူၼ်ႈႁွင်ႉဝႃႈ ပဵၼ်ပီတီႈ ၸူဝ်ႈယမ်ႉ ႁဵတ်းၸိူင်ႉၼၼ်ၼႃႇ ဝႆႈၽြႃး ၵၢင်ၶမ်ႈၵၢင်ၼႂ်။ ဢၼ်ၼႆႉတႄႉ မၼ်းဢမ်ႇလႆႈသဵင်ႈငိုၼ်းၼေႃႈ၊ ဝႆႈၽြႃးၼႆႉ ႁဵတ်းလႆႈၵူႈၵေႃႉ။ ၽိုၵ်းဝႆႈၼႃႇ ႁႂ်ႈမီးၶၢဝ်းယၢမ်း ၵၢင်ၶမ်ႈၵေႃႈဝႆႈ ၵၢင်ၼႂ်ၵေႃႈဝႆႈ 1 ဝၼ်းလႂ် 1 ၸူဝ်ႈမူင်းၵေႃႈလႆႈၼႃႇ။ တေလီၵႂႃႇၵူၺ်းၶႃႈၼႃႇ။ ဝႆႉၸႂ်ၶႅင်ၶႅင် ဝႆႉၸႂ်ၵျေႃႇၵျေႃႇ တူၵ်းလွၵ်းလႂ်ယူႇလွၵ်းၼၼ်ႉ ဝႆႉၸႂ်ၵႅၼ်ႇၶႅင်ၼႃႇ ဝႆႉၸႂ်ၵႅၼ်ႇၶႅင်။ ပေႃးႁႅင်းၸႂ်ႁဝ်းၵႅၼ်ႇၶႅင် ႁႅင်းတူဝ်ႁဝ်းၵေႃႈၵႅၼ်ႇၶႅင် ပၢႆးၸႂ်ႁဝ်းၵေႃႈၵႅၼ်ႇၶႅင် ႁဝ်းၵေႃႈမီးသတိ ယူႇၼႂ်းသတိ တေလၢတ်ႈၵေႃႈသတိ တေၵိၼ်ၵေႃႈသတိ ယူႇၼႂ်းသတိႁေ ႁၵ်ႉသႃလုမ်းလႃးတူဝ်ၶိင်းႁဝ်းၵႂႃႇ ၵူႈၶၢဝ်းယၢမ်း လီလိူဝ်ပိူၼ်ႈၼႃႇ။ တူဝ်ၸဝ်ႈၵဝ်ႇ လုမ်းလႃးတူဝ်ၸဝ်ႈၵဝ်ႇ လႆႈလီလိူဝ်ပိူၼ်ႈ။ သရႃႇဝုၼ်ႇ ဢၼ်လီလိူဝ်ပိူၼ်ႈၵေႃႈ ၶိုဝ်းတူဝ်ၸဝ်ႈၵဝ်ႇၼႆႉလႄႈၼႃႇ။ သရႃႇဝုၼ်ႇ သရႃႇမ လီလိူဝ်ပိူၼ်ႈၼၼ်ႉဝႃႈၼၼ်ႉ ပဵၼ်တူဝ်ႁဝ်းၼႆႉ ၶိုၼ်းလုမ်းလႃးတူဝ်ႁဝ်းၼႆႉၼႃႇ။ ၶႃႈ ၽၢၼ်ႇၵႂႃႇယဝ်ႉၼေႃႈ ၵႂႃႇထႅင်ႈၵေႃႉၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 39။ ၵူၼ်းဝၼ်းဢင်းၵၢၼ်းၼႆႉ မိူဝ်ႈၵႆႈၼႆႉ လိုမ်းလၢတ်ႈပႅတ်ႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းၸွမ်းၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်းၼႆႉ ၸူမ်လီ ဢသၢၵ်ႈ 39 ၼႆႉ ဢၼ်ၼႆႉတႄႉ ပဵၼ်ပၼ်ႁႃၼမ်ၼႃႇ။ လူႇတဵၼ်း ဢသၢၵ်ႈၸေႈ တီႈၽြႃးလူင် တဵၼ်းၼႆႉၵေႃႈ ၵႂႃႇတႆႈတဵၼ်း 42 တူၼ်ႈ တႆႈလူႇၽြႃးပဵၼ်ၸဝ်ႈ။ ပေႃးတဵၼ်းလပ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃ ပျႃႉသၼႃႇၵူႈမဵဝ်းမဵဝ်း ၵႃႈပဵၼ်လွင်ႈသုၵ်ႉသၵ်ႉတင်းသဵင်ႈ ႁႂ်ႈမၼ်းလပ်း ႁႂ်ႈမၼ်းဝွတ်ႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ႁဵတ်းၼၼ်ၼႆ ဝႆႈၽြႃးပဵၼ်ၸဝ်ႈ ၽြႃးၼႆႉၵႂႃႇဝႆႈတီႈသူယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီ ႁႂ်ႈယႂ်ႇလိူဝ်တူဝ်ၵူၼ်းၼႆႉၼႃႇ။ ပေႃးလဵၵ်ႉလိူဝ်တူဝ်ၵူၼ်းၼႆႉ မၼ်းဢမ်ႇလႆႈ လူဝ်ႇလႆႈဝႆႈၽြႃးလူင် ဢၼ်သူယႂ်ႇလိူဝ်တူဝ်ၵူၼ်းၼႆႉၼႃႇ။ ၵႂႃႇတူၺ်းၽြႃးၵႃႈလႂ် တူဝ်ယႂ်ႇလိူဝ်တူဝ်ၵူၼ်းၼႆႉၵေႃႈ ၵႂႃႇဝႆႈၵႃႈၼၼ်ႉၼႃႇ။ ပီၼႆႉၸူဝ်ႈႁၢႆႉ ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်း လူႇၵႂႃႇတိၵ်းတိၵ်း ႁႂ်ႈလႆႈပႅတ်ႇၵျွင်း။ တၢင်းမႆႈသူၸဝ်ႈၵေႃႈ တေႁၢႆၵႂႃႇ၊ တၢင်းလီၵေႃႈ တေမႃးထိုင်တူဝ်သူၸဝ်ႈၵူၺ်း။ သဝၢတ်ႇတီႇၶႃႈ။ ဝၼ်းသုၵ်း 38 ဝၼ်းသုၵ်း 38 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 38 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ပီၼႆႉ ၸူမ်လီၼႃႇ ၵူၼ်းဝၼ်းသုၵ်း။ မႂ်ႇသုင်ၶႃႈ။ ဝၼ်းၸၼ် ဢသၢၵ်ႈ 32 တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ တၢင်ႇသွမ်းတေႃႇသၢၵ်ႈၸေႇႁေ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးၼိုင်ႈသူႇ မိူဝ်းလူႇၵျွင်းႁေၼႃႇ။ မၢႆၽူင်း 0612049132 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 41 ၵူၼ်းဝၼ်းပုတ်ႉ ဢသၢၵ်ႈ 41 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵႃႉၶၢႆလီၶႃႈ ယူႇလီၵိၼ်ဝၢၼ်ၶႃႈ။ ขอเบอร์โทรติดต่อหน่อย เบอร์โทรติดต่อ 0887896916 ၶႃႈ 0887896916 ၶႃႈ။ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 53 သိတ်ႉငၢႆႈ လႄႈသႄႇ သိတ်ႉၶႅဝ်ႈ လႄႈသႄႇ သိတ်ႉ လႄႈသႄႇၵူဝ်း ငႃးသႄႇ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 53 သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ မိူဝ်းလူႇၵျွင်းႁေၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 41 ပီၼႆႉ ၸူဝ်ႈလီ လၢပ်ႈလီၶႃႈ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ สวัสดีค่ะ วันพฤหัส อายุ 39 39 သိတ်ႉလႄႈ တွင်းသႅၼ်ၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းၽရိႁတ်ႉ ဢသၢၵ်ႈ 39 ပီၼႆႉ ၸူဝ်ႈလီ လၢပ်ႈလီၶႃႈ ၸူဝ်ႈလီတႄႉတႄႉၼႃႇ ၸူဝ်ႈလီ လၢပ်ႈလီၸႃႉ။ သိုဝ်ႉမွၵ်ႇမူဝ် 19 လူင် ဢဝ်ၵႂႃႇလဵပ်ႈၵွင်းမူးသၢမ်ႁွပ်ႈ ယဝ်ႉၵေႃႈ ဢဝ်မွၵ်ႇမူဝ်လူႇတီႈၵျွင်းၵွင်းမူးႁေၼႃႇ ပဵၼ်တေလႆႈလၢပ်ႈလီၸႃႉၸႃႉ ပီၼႆႉ ၸူဝ်ႈလီ လၢပ်ႈလီၶႃႈ။ မႂ်ႇသုင်ၶႃႈ။ ဝၼ်းၸၼ် ဢသၢၵ်ႈ 29 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 29 ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၶႃႈ ယူႇလီၵိၼ်ဝၢၼ်ၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 29 ၵေႃႉလဵဝ်ၵၼ်ၼႃႇ သိူဝ်ႈၶဵဝ်မိူၼ်ၵၼ်။ မႂ်ႇသုင်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 41 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၸိုဝ်ႈသဵင်လီ တႆးၵေႃႉလီ ၵူၼ်းႁၵ်ႉၼမ် ၵူၼ်းၸွႆႈၼမ်ၶႃႈ။ သဝၢတ်ႇတီႇ ၵူၼ်းဝၼ်းၽတ်း 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 37 သိုဝ်ႉမွၵ်ႇမူဝ် 19 လူင် ၵႂႃႇလဵပ်ႈၵွင်းမူးသၢမ်ႁွပ်ႈ ပေႃးလဵပ်ႈသၢမ်ႁွပ်ႈ ဢဝ်မွၵ်ႇမူဝ်ၼၼ်ႉ လူႇတီႈၵွင်းမူး သူးတွင်းဢႃႈၼႃႇ ၶႂ်ႈလႆႈသင်ၵေႃႈလႆႈဢႃႈၼႃႇ ယွၼ်းမဵဝ်းလဵဝ် ယွၼ်းၼမ်တႄႉဢမ်ႇလႆႈၵေႃႈ ယွၼ်းလွင်ႈလဵဝ်ၵူၺ်း။ မႂ်ႇသုင်ၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ ၵူၼ်းလုၵ်ႈဝၼ်းၽတ်း ဝၼ်းၼၼ်ႉ တၼင်းလႃႇ ႁၵ်ႉၵၼ်ၶႃႈဢေႃႈ ႁၵ်ႉၵၼ်ၶႃႈ လီၵေႃႈ မႅၼ်ႈၵၼ်ၶႃႈ။ ၵူၼ်းဝၼ်းပုတ်ႉ 41 ၸူဝ်ႈလီလၢပ်ႈလီၶႃႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 41 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 51 သိတ်ႉငၢႆႈလီ လႄႈသႄႇ သိတ်ႉၶႅဝ်ႈလီ သႄႇသိတ်ႉ လႄႈသႄႇၵူဝ်း ငႃးသႄႇ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 51 ပီၼႆႉ ၸူဝ်ႈလီလၢပ်ႈလီၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ဢၼ်ၼႆႉ မီးသဝၢတ်ႇတီႇၶႃႈ ဢမ်ႇတူၺ်းၼႃႇ။ မႂ်ႇသုင်ၵေႃႈဢမ်ႇဝႃႈ သဝၢတ်ႇတီႇၵေႃႈဢမ်ႇဝႃႈ တႅမ်ႈမႃးယူဝ်းယူဝ်း လိူင်ႇၼႃႇ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ဢသၢၵ်ႈ 49၊ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 49 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၸူဝ်ႈလီ လၢပ်ႈလီ။ สวัสดีครับ อายุ 43 เกิดวันพัด หนึ่ง สอง สาม ၵူၼ်းဝၼ်းၽတ်း ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႈ။ ဢႃႇယု 43 ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 67 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 67 ၼႆႉၼႃႈ သိုဝ်ႉသင်ႇၵၢၼ်း ၼိုင်ႈၸုမ်ႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း လူႇၵျွင်းႁႂ်ႈၼႃႈ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢသၢၵ်ႈ 23 ၼေႃႈ၊ 8 2 16 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 23 ၼႆႉ ၵေႃႈသိုဝ်ႉမွၵ်ႇမူဝ် 19 လူင် ၵေႃႈလဵပ်ႈၵွင်းမူးသၢမ်ႁွပ်ႈ ယဝ်ႉၵေႃႈ ဢဝ်မွၵ်ႇမူဝ်လူႇဝႆႉတီႈၵွင်းမူးၼၼ်ႉၼႃႈ။ သူးတွင်းသင်ၵေႃႈ ယွၼ်းဢဝ်ၼႃႈ၊ ၶႂ်ႈလႆႈသင်ၵေႃႈ ယွၼ်းဢဝ်။ မႂ်ႇသုင်ၶႃႈ ဝၼ်းၸၼ် ဢသၢၵ်ႈ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 သိုဝ်ႉသင်ႇၵၢၼ်း ၼိုင်ႈၸုမ်ႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း ၽြႃးတွင်း ၼိုင်ႈသူႇ မိူဝ်းလူႇၵျွင်း ယွၼ်းသူးၼႃႈ။ ၶႂ်ႈလႆႈသင်ၵေႃႈ ယွၼ်းမဵဝ်းလဵဝ်ၵူၺ်း၊ ပေႃးယွၼ်းမဵဝ်းလဵဝ် လႆႈတႄႉ လႆႈၼင်ႇယွၼ်းသူး။ ၵူၼ်းဝၼ်းသုၵ်း ဢသၢၵ်ႈ 43၊ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 42၊ ၵူၼ်းဝၼ်းသဝ် ဢသၢၵ်ႈ 42 ပီၼႆႉ သိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ လူႇဝႆႉတီႈၶဵင်ႇၽြႃးၼႃႈ ယွၼ်းသူးလႄႈ။ မႂ်ႇသုင်ၶႃႈ ၵူၼ်းဝၼ်းၸၼ် ဢသၢၵ်ႈ 43 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 43 ၼႃႈ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းၽတ်း ဢႃႇယု 59 ၵူၼ်းဝၼ်းၽတ်း ဢသၢၵ်ႈ 59 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ 063 528 9388 ၸႂ်ႈယဝ်ႉၶႃႈ။ สวัสดีค่ะ วันพุธ 45 ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ၸူဝ်ႈလီၼႃႈ။ ၵူၼ်းဝၼ်းပုတ်ႉၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵႃႉၶၢႆလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႈ။ ပီၼႆႉ ၸူဝ်ႈဢမ်ႇလီ။ ขอขอบคุณครับ ขอบคุณ ขอบคุณ ขอขอบคุณค่ะ ขอบคุณ ၵူၼ်းဝၼ်းၸၼ် ဢသၢၵ်ႈ 21၊ 8 2 16 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ်ၼႆႉ ဢဝ်သွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈ။ ယဝ်ႉၵေႃႈ လူႇတၢၼ်း သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ ဢဝ်မိူဝ်းလူႇၵျွင်းႁႂ်ႈၼႃႈ။ ၵူၼ်းဝၼ်းၸၼ် 37 သိတ်ႉလီလီ တူင်ႇသႅၼ်ၼိတ်ႉ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ ဢဝ်မိူဝ်းလူႇၵျွင်းႁႂ်ႈၼႃႈ။ ပီၼႆႉ ယၢၼ်ႇသူႇၼမ်။ မႂ်ႇသုင်ၶႃႈ။ ဢႃႇယု 40 ၼႆႉ ၵိူတ်ႇဝၼ်း ဢမ်ႇပႃးဝၼ်းၵိူတ်ႇၶႃႈ။ ၵိူတ်ႇဝၼ်းသင်ၼႆႉ ဢမ်ႇပႃးၶႃႈ။ တႅမ်ႈပႃးဝၼ်းတိတ်ႉဝၼ်းၸၼ်။ ၵိူတ်ႇဝၼ်းၸၼ် ဢသၢၵ်ႈ 40၊ ၵိူတ်ႇဝၼ်းတိတ်ႉ ဢသၢၵ်ႈ 40 ၼႆႉ။ ဢေႃႈ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 40 ၼႆႉ ပီၼႆႉ လူႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ လူႇလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇဢဝ်ဝႆႉတီႈၶဵင်ႇၽြႃးၼႃႇ။ ယဝ်ႉၵေႃႈ လူႇသွမ်းတေႃႇသၢၵ်ႈၸေႈၸွမ်း။ ၵူၼ်းဝၼ်းၸၼ် ဢသၢၵ်ႈ 41 ပီၼႆႉ ၵျူဝ်ႇလီတႄႉတႄႉ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ၵႃႉၶၢႆလီ တၢင်းႁၵ်ႉလီ။ ၵူၼ်းဝၼ်းၽတ်း ဢသၢၵ်ႈ 34 ပီၼႆႉ ႁဵတ်းၶဝ်ႈယႃႇၵူႉ လူႇၵျွင်း ႁဵတ်းၶဝ်ႈယႃႇၵူႉ လူႇတဵၵ်းၶမ်းၽြႃး ပွႆႇပႃယဵၼ်ၼႃႇ။ ပီၼႆႉ မီးၶေႃႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 25 ပီၼႆႉ လူႇတဵၼ်း ဢသၢၵ်ႈၸေႈ။ ၵႆႉၵႆႉလူႇ ပေႃးထိုင်ဝၼ်းဢႃးတိတ်ႉၼႆႉ ၵႂႃႇလူႇတဵၼ်း 26 တူၼ်ႈ တႄႇတီႈၽြႃးလူင်ၼႃႇ။ ၵႂႃႇတႆႈတဵၼ်းတီႈၽြႃးလူင် 26 တူၼ်ႈ ပေႃးထိုင်ဝၼ်းဢႃးတိတ်ႉ။ တႆႈတဵၼ်းႁွမ် 36 တူၼ်ႈ၊ တႆႈတဵၼ်းႁွမ် 36 တူၼ်ႈ၊ တႆႈတဵၼ်းၽယွင်းတႅင်ႇ 26 တူၼ်ႈ။ ပႂ်ႉတဵၼ်းမူတ်းၼႃႇ။ ပေႃးတဵၼ်းမူတ်းယဝ်ႉၵေႃႈ သူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉသၵ်ႉၵူႈမဵဝ်းၵေႃႈ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းႁၢႆၵႂႃႇ မိူၼ်ၼင်ႇၾႆးလပ်းသေၵမ်းၼႆ။ ယဝ်ႉၵေႃႈ ယၢတ်ႇၼမ်ႉႁႂ်ႈၼႃႇ။ ပီၼႆႉ ၸူဝ်ႈဢမ်ႇလီ။ လူႇဝၼ်းလႂ်ၵေႃႈ ၶႂ်ႈလႆႈၶႃႈ၊ ၶႂ်ႈလူႇဝၼ်းလႂ်လူႇၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 58၊ သိတ်ႉငႃးလီ လီသႄႇ သိတ်ႉၶႅဝ်ႈ လီသႄႇ သိတ်ႉ သိတ်ႉၶုၼ် ငႃးသႄႇၶႅဝ်ႈ 56၊ 7 8 ၵိုတ်း 2။ ၵူၼ်းဝၼ်းၸၼ် ဢသၢၵ်ႈ 58 ၼႆႉ ၽိတ်းၵၼ်တင်းပီၼႃႇ ပီၼႆႉၼႃႇ။ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ ၽႃႈဝႆႉၼိုင်ႈၽိုၼ် ဢဝ်ၵႂႃႇလူႇၵျွင်းၼႃႇ။ ပေႃးဢမ်ႇၼၼ်ၼႆ တေၽိတ်းၵၼ် တွမ်သူပ်းတွမ်ၵႂၢမ်း လွင်ႈလဵၵ်ႉပဵၼ်လွင်ႈယႂ်ႇ ဢမ်ႇတၼ်းမေႃၵေႃႈမေႃ ဢမ်ႇတၼ်းၽိတ်းၵေႃႈၽိတ်း ၸိူင်ႉၼၼ်ၼႃႇ။ ပိူၼ်ႈႁွင်ႉဝႃႈ တွမ်သူပ်းတွမ်ၵႂၢမ်းၼႃႇ။ သတိၼႃႇ သတိသူပ်းၵႂၢမ်း။ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 27၊ 83 24 မီးသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 27 ၼႆႉ ႁဵတ်းၶဝ်ႈယႃႇၵူႉ လူႇၵျွင်း ပွႆႇပႃယဵၼ် တဵၵ်းၶမ်းၽြႃးၼႃႇ။ ယဝ်ႉၵေႃႈ သိုဝ်ႉလိၵ်ႈပိတၵၢတ်ႈ သၢမ်ၵွင် ၵူဝ်းၵႂၢႆႇဝႆႉ။ ၽိုၵ်းလေႃႈ ၽိုၵ်းလေႃႈ။ ပေႃးဝႃႈဢမ်ႇၽိုၵ်းၼႆ တေပဵၼ်ၵူၼ်းလိူင်ႇ ၵူၼ်းဢမ်ႇမီးဢသၢင်ႈဢႃႈ။ ယၢမ်ႈ လူဝ်ႇလၢတ်ႈသင်ၵေႃႈ လၢတ်ႈၵႂႃႇၵမ်းလဵဝ် မႂ်ႇသုင်ၶႃႈ ၼႆၵေႃႈဢမ်ႇပႃး။ ပေႃးၵႂႃႇဝႆႈၽြႃးပဵၼ်ၸဝ်ႈၼႆႉၼႃႇ ပိူၼ်ႈ ဢိမိၼႃႇ သၵ်ႉၵႃႇရေႇၼ ပုတ်ႉထင်ႇ ဢၽိပူႇၸႃႇယႃႇမိ။ ဢိမိၼႃႇ သၵ်ႉၵႃႇရေႇၼ ထမ်ႇမင်ႇ ဢၽိပူႇၸႃႇယႃႇမိ။ ဢိမိၼႃႇ သၵ်ႉၵႃႇရေႇၼ သင်ႇၶင်ႇ ဢၽိပူႇၸႃႇယႃႇမိ။ ပိူၼ်ႈဝႃႈသၢမ်ၵမ်း ၸင်ႇၵွႆႈဝႆႈၽြႃး။ ပေႃးတေဝႆႈၽြႃးၼႆႉ ပိူၼ်ႈၸဝ်ႈဝႃႈ ၵႂႃႇယွၼ်းၵမ်းလဵဝ်။ ပေႃးႁဝ်း ပိူၼ်ႈဝႃႈ သႃႇထု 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 ဢရႁင်ႇ။ ပေႃးၵႂၢမ်းတႆးၵေႃႈဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပိူၼ်ႈဝႃႈၸိူင်ႉၼၼ် ႁဵတ်းၸင်ႇၵွႆႈဝႆႈ ၽြႃးပဵၼ်ၸဝ်ႈၼႆႉ ၸဝ်ႈဝႃႈ တိုၵ်ႉတိုၵ်ႉၵႂႃႇႁဵတ်းၵေႃႈ ၵႂႃႇယွၼ်းသူးဝႃႈ ၶႃႈမႃးၶေႃၸူၵ်ႈၶေႃလၢပ်ႈၼႆ ဢမ်ႇၸႂ်ႈ။ ပိူၼ်ႈတေမီးထုင်းၸၢမ် ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထင်ႇ ၽၵဝၼ်တင်ႇ ဢၽိဝႃႇတေႇမိ သႃႇထု ႁဵတ်းၼႆဢေႃႈ။ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမႃႇသႃႇမိ သႃႇထု ႁဵတ်းၼႆဢေႃႈ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သင်ႇၶင်ႇ ၼမႃႇမိ သႃႇထု။ ပိူၼ်ႈႁဵတ်းၼႆဢေႃႈ။ ပိူၼ်ႈႁဵတ်းလွင်ႈယဵၼ်ႇယႄႇ ယဵၼ်ႇယႄႇ ၸင်ႇၵွႆႈဝႆႈၽြႃး။ ပေႃးႁဝ်း ပေႃးပဵၼ်ထုင်းၸၢမ်တႆးႁဝ်း ႁဝ်းၵေႃႈဝႃႈ ၼမေႃး တသ်ႉသ သၢမ်ၵမ်း ႁဵတ်း ၸင်ႇၵွႆႈယွၼ်းသူးၼႃႇ။ ဢေႃႈ ၶႃႈတၵႃႇ မႃးလူႇမႃးတၢၼ်း ဢၼ်ႁဝ်းလႆႈၵႂႃႇ ႁဝ်းၵေႃႈလၢတ်ႈႁႄ ၶႅၼ်းတေႃႈ ႁပ်ႉဢဝ်တႃႇၼတၢင်းလီ ၶႃႈတၵႃႇသေၵမ်းၶႃႈ။ ၶႃႈတၵႃႇ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶႃႈ။ ဝၼ်းၼႆႉ လႆႈမႃးဝႆႈတီႈၼႆႈတီႈၼႆႈ ၶႃႈႁဝ်းယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ၽေးၵၢင်းယၢၼ်ႇၵၢင်းၶႃႈ။ ၵူၼ်းႁဝ်းၼႆႉ သူးတွင်းႁႂ်ႈယူႇလီၼၼ်ႉလႄႈ ပေႃးယူႇလီၵိၼ်ဝၢၼ်ၼႆ လၢပ်ႈမၼ်းတေမီးမႃးၵူၺ်း၊ ငိုၼ်းၶမ်းမၼ်းတေမီးမႃးၵူၺ်း။ မႂ်ႇသုင်ၶႃႈ။ ပိူၼ်ႈၽိုၵ်းတႅမ်ႈႁႂ်ႈၼႆၵႃႈ၊ ၽိုၵ်းၵႂႃႇ ၽိုၵ်းၵႂႃႇ တေၸပ်းယၢမ်းၵႂႃႇ။ တၢင်းလၢတ်ႈၵေႃႈ ပိူၼ်ႈ ပေႃးတေလၢတ်ႈတေႃႇပိူၼ်ႈၵေႃႈဝႃႈ သဝၢတ်ႇတီႇၶႃႈ ယဝ်ႉၸင်ႇၵွႆႈလၢတ်ႈ။ မၼ်းၸႂ်ႈတိုၵ်ႉတိုၵ်ႉၵႂႃႇလၢတ်ႈၼႃႇ၊ သဝၢတ်ႇတီႇၶႃႈ ၼႆ ယဝ်ႉၸင်ႇၵွႆႈလၢတ်ႈၼႃႇ။ ၽိုၵ်းႁႂ်ႈပဵၼ်ၵူၼ်းယဵၼ်ႇယႄႇ၊ ပေႃးပဵၼ်ၵူၼ်းယဵၼ်ႇယႄႇၼႆ ပိူၼ်ႈႁၵ်ႉႁဝ်း၊ ပေႃးပိူၼ်ႈႁၵ်ႉႁဝ်းၵေႃႈ ႁႃၵိၼ်ငၢႆႈ။ ႁဝ်းမႃးႁႃငိုၼ်းမိူင်းထႆး ပေႃးပိူၼ်ႈႁၵ်ႉႁဝ်း ပိူၼ်ႈႁဝ်းၸၢင်ႈႁဝ်းႁဵတ်းၵၢၼ်၊ ပိူၼ်ႈမီးႁိူၼ်းမိူင်းၼႆႉ ပိူၼ်ႈမီးငိုၼ်း ပေႃးတၢၼ်ႇ 100 ပိူၼ်ႈၵေႃႈပၼ် 500 ႁဝ်းၵေႃႈလႆႈငိုၼ်းၸၢႆႇ။ ပိူၼ်ႈဢဵတ်းလူႁဝ်း ပိူၼ်ႈႁၵ်ႉႁဝ်းၼႃႇ။ ႁဵတ်းၵၢၼ်ဢိတ်းၼိုင်ႈ ပိူၼ်ႈပၼ်ႁဝ်း 500 ႁဝ်းၵေႃႈၸူမ်းၼႃႇလူးၼႃႇ။ ႁဝ်းလူဝ်ႇမေႃယဵၼ်ႇယႄႇၼႃႇ။ မီးသၢဝ်တႆးၵေႃႉၼိုင်ႈၼႃႇ၊ မီးသၢဝ်တႆး ဢသၢၵ်ႈ 18 19 ၼႆႉၵေႃႈ ၵႂႃႇလႆႈၽူဝ်ၵျႃႇပၢၼ်ႇ။ ၵျႃႇပၢၼ်ႇၼႆႉ မႃးသိုဝ်ႉၵႃးပၼ်ႁေ ၶဝ်ၼႆႉတၢင်ႇၵႃးၵႂႃႇ သိုဝ်ႉပၼ်ၶမ်းၼႆႉ သၢႆၶေႃးသႂ်ႇ ဝႅၼ်သႂ်ႇ ၵႃႈၼႆႉ မၼ်းသမ်ႉတွင်ႉမႆႈၶဝ်ႈၼႃႇ။ မၼ်းၵေႃႈမေႃလၢတ်ႈၵႂၢမ်းၵျႃႇပၢၼ်ႇ။ မၼ်းဝႃႈတင်းလုင်းၵျႃႇပၢၼ်ႇဝႃႈ ၶႃႈတွင်ႉမႆႈၶဝ်ႈၼႃႇ ၵိုတ်း ၵႃးၵႃႈၼႆႉလႃႈ တေႃႈမႆႈၼၢဝ်ၼႆ။ လုင်းၵျႃႇပၢၼ်ႇသမ်ႉဝႃႈ ႁဝ်းတေမိူဝ်းၵိၼ်တီႈပုၼ်ႉဢိူဝ်ႈ တီႈၼႆႈၼႆႉ ႁဝ်းဢမ်ႇၶႂ်ႈၵိၼ် ဝႃႈၸိူင်ႉၼႆ။ ၵမ်းၼႆႉ ၼၢင်းသၢဝ်တႆးၼႆႉ မၼ်းတေႃႉမႆႈၶဝ်ႈၼႃႇ မၼ်းတေႃးသဢွၵ်ႇ တေႃးသဢွၵ်ႇႁေၵေႃႈ မၼ်းဝႃႈ ၵိုတ်းလႄႈ ၵိုတ်းလႄႈ သူဢမ်ႇၵိၼ်ၵေႃႈ ႁဝ်းၵိၼ်ၵေႃႉလဵဝ် ႁဝ်းတွင်ႉမႆႈၼၢဝ် ဝႃႈၸိူင်ႉၼႆဝႃႈ။ ၵမ်းၼႆႉ လုင်းၵျႃႇပၢၼ်ႇၵေႃႈ ၵိုတ်းၵႃးပၼ် မၼ်းၵေႃႈလူင်းၵႃးႁေၵေႃႈ ဢီးၽၵ်းတူၼႆႉ ပၢင်ႇၼႆႉ တိုၵ်ႉတိုၵ်ႉတိုၵ်ႉၵႂႃႇၵိၼ်ၶဝ်ႈ။ ပေႃးၵိၼ်ဢိမ်ႇယဝ်ႉၵေႃႈ ၶိုၼ်းမႃးၽုၺ်ႇၽၵ်းတူ ၶိုၼ်းမႃးပိၵ်ႉၽၵ်းတူ ပၢင်ႇၼႆထႅင်ႈ ၼင်ႈ။ လုင်းၵျႃႇပၢၼ်ႇၼႆႉဝႃႈ ပေႃးပဵၼ်ၸိူင်ႉၼႆတႄႉ ႁဝ်းမိူဝ်းဢဝ်ငိုၼ်းႁေမႃးသိုဝ်ႉႁိူၼ်း ယူႇၸွမ်းမၼ်းတႄႉဢမ်ႇလႆႈ။ ၸႂ်ၵျၢမ်းၼႃႇ တေႃးသယႂ်ႇ ႁဝ်းတေမိူဝ်းၶိုၼ်းမိူင်းၵျႃႇပၢၼ်ႇၼႃႇ။ ၵျႃႇပၢၼ်ႇၼႆႉ ဢဝ်ငိုၼ်းဢဝ်ၶမ်းမႃး တႃႇတေသိုဝ်ႉႁိူၼ်းၼႃႇ။ ႁိူၼ်းၼႆႉ တႃႇတေသိုဝ်ႉယူႇ တႃႇႁိူၼ်းၶဝ်ၽူဝ်မေးလင်ၼိုင်ႈ တႃႇပေႃႈမႄႈၶဝ်လင် တႃႇႁိူၼ်းသွင်လင်ၼႆႉ ပိူၼ်ႈတေသိုဝ်ႉလီလီၼႆႉ။ ၵမ်းၼႆႉ ပိူၼ်ႈသိုဝ်ႉႁေလင် ပိူၼ်ႈၶိုၼ်းဢဝ်ငိုၼ်းဢဝ်ၶမ်းပိူၼ်ႈ မိူဝ်းၵႂႃႇမိူင်းၵျႃႇပၢၼ်ႇ။ ဢၼ်ၼႆႉ ႁဝ်းႁူႉၸၵ်းၵၼ် ႁဝ်းပဵၼ်တႆးၵေႃႉၵၼ်ၵေႃႈၸႂ်ႈ ႁူႉၸၵ်းၵၼ်ၵေႃႈၸႂ်ႈ။ ၸင်ႇဝႃႈ ၵူၼ်းႁဝ်းၼႆႉ လူဝ်ႇလႆႈမီးတၢင်းယဵၼ်ႇငႄႈ။ ပေႃးယဵၼ်ႇငႄႈၼႆ ပိူၼ်ႈႁၵ်ႉဢႃႈ၊ ပေႃးၵႃႈလိူင်ႇၵႃႈၸိူင်းၼႆ ပိူၼ်ႈဢမ်ႇႁၵ်ႉ။ ဢမ်ႇလိူဝ်သၢဝ်ဢသၢၵ်ႈ 18 19 ၵျႃႇပၢၼ်ႇထဝ်ႈဢသၢၵ်ႈ 50 60 မၼ်းယင်းဝႃႈ ပေႃးၸိူင်ႉၼႆတႄႉ ယူႇၸွမ်းဢမ်ႇလႆႈၼႆ။ မၼ်းၵေႃႈၶိုၼ်းပႃးထူင်ငိုၼ်း မိူဝ်းၶိုၼ်းမိူင်းၵျႃႇပၢၼ်ႇပႅတ်ႈ ၼၼ်ႉၼႃႇ။ ၼႆႉပဵၼ်လွင်ႈတႄႉၼႃႇ။ လုင်းသြႃႇၼႆႉ ႁူႉႁၼ်ၸွမ်းၵူႈလွင်ႈဢႃႈ လွင်ႈၼႆႉ ပေႃးဝႃႈယူႇၸမ်ၵၼ်။ ၸင်ႇဝႃႈ ပေႃႈမႄႈပီႈၼွင်ႉၶဝ် ၽိုၵ်းၶႂ်ႈပဵၼ်ၵူၼ်းယဵၼ်ႇငႄႈၼႃႇ။ ပေႃးတေလၢတ်ႈတေႃႇၽႂ်ၵေႃႈဝႃႈ သဝၢတ်ႇတီႇၶႃႈ၊ ပေႃးပဵၼ်ၵူၼ်းၸၢႆးၵေႃႈ သဝၢတ်ႇတီႇၶႃႈ၊ ပေႃးပဵၼ်တႆးႁဝ်းၵေႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ ၼႆၵေႃႈ ယုၵ်ႉမိုဝ်းၸွမ်းၸိူင်ႉၼႆ မႂ်ႇသုင်ၶႃႈ။ ႁေ ၸင်ႇၵွႆႈလၢတ်ႈၼႃႇ၊ ဢၼ်ႁဝ်းလူဝ်ႇလၢတ်ႈၼၼ်ႉ မႂ်ႇသုင်ၶႃႈ ၼႆ ၸင်ႇၵွႆႈလၢတ်ႈ။ လူဝ်ႇလၢတ်ႈသင်ၵေႃႈယဝ်ႉ ႁဵတ်းၸိူင်ႉၼၼ်ၼႃႇ ပိူၼ်ႈတေႁၵ်ႉႁဝ်း။ ႁဝ်းၵႂႃႇမိူင်းလႂ်ၵေႃႈ ပိူၼ်ႈႁၵ်ႉႁဝ်း၊ ႁဝ်းယူႇတီႈလႂ်ၵေႃႈ ပိူၼ်ႈႁၵ်ႉႁဝ်း။ မၼ်းပဵၼ်လွင်ႈၽၢင်ႁၢင်ႈဢၼ်လီၼႃႇ၊ မၼ်းပဵၼ်ၽၢင်ႁၢင်ႈဢၼ်လီ။ ဢၼ်ၼႆႉၵေႃႈ မီးၼမ်ၼႃႇ တႅမ်ႈၶဝ်ႈမႃး တႅမ်ႈမၢႆၽူင်းလၢႆလၢႆ သဝၢတ်ႇတီႇၵေႃႈဢမ်ႇပႃး၊ တူၺ်းပၼ်ဢိတ်းၼႆၵေႃႈဢမ်ႇပႃး၊ မႂ်ႇသုင်ၼႆၵေႃႈဢမ်ႇပႃး။ မၼ်းပႆႇမႅၼ်ႈ မၼ်းပႆႇၶႅမ်ႉ ၸိူင်ႉၼႆ လူဝ်ႇလႆႈၽိုၵ်း သဝၢတ်ႇတီႇ သဝၢတ်ႇတီႇ သဝၢတ်ႇတီႇၶႃႈ သဝၢတ်ႇတီႇၶႃႈ။ ပေႃးပဵၼ်လိၵ်ႈမၢၼ်ႈၵေႃႈ မင်္ဂလာပါ၊ ပေႃးပဵၼ်လိၵ်ႈတႆးၵေႃႈ မႂ်ႇသုင်ၶႃႈ။ တႅမ်ႈႁေ ၸင်ႇၵွႆႈတႅမ်ႈမႃးတၢင်းလူဝ်ႇႁဝ်း။ မၼ်းမီးတႄႇ ဢီႈသင်ၵေႃႈ မၼ်းမီးငဝ်ႈ မၼ်းမီးႁူဝ်တီးမၼ်းၼေႃႈ ၼႃႇ။ ဢၸမႃႇၵွင်း ဢၼွင်းမႃႇလ၊ ဢၸမႃႇၵွင်း ဢၼွင်းမႃႇတေႇၶျႃႇ၊ ဢူးမႃႇၵွင်း ၼွင်းမႃႇလ။ ၵႂၢမ်းတႆးဝႃႈႁိုဝ်၊ ၵႂၢမ်းတႆးဝႃႈ ငဝ်ႈလၢႆးၵေႃႈပၢႆလၢင်ႇ၊ ငဝ်ႈၸႅတ်ႈၸၢင်ႇၵေႃႈပၢႆၸွၼ်းငွၼ်း။ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉ။ ပိူၼ်ႈႁၼ်ၵၼ်တင်းၵမ်ႇၽႃႇ။ ႁဝ်းလူဝ်ႇၽိုၵ်းႁႂ်ႈပဵၼ်ၵူၼ်းယဵၼ်ႇငႄႈ၊ ႁႂ်ႈမီးတၢင်းယဵၼ်ႇငႄႈ။ တေႁဵတ်းသင်ၵေႃႈ ႁႂ်ႈမီးတၢင်းယဵၼ်ႇငႄႈ၊ တေလၢတ်ႈၵေႃႈ ႁႂ်ႈမီးတၢင်းယဵၼ်ႇငႄႈ။ ပေႃးႁဝ်းမီးလွင်ႈယဵၼ်ႇငႄႈ ၸပ်းတူဝ်ႁဝ်းပေႃးၼႆ ယူႇတီႈလႂ်ၵေႃႈ ပိူၼ်ႈႁၵ်ႉႁဝ်း၊ ယူႇတီႈလႂ်ၵေႃႈ ပိူၼ်ႈဢဵတ်းလူႁဝ်း၊ ယူႇတီႈလႂ်ၵေႃႈ ပိူၼ်ႈတူၺ်းႁဝ်း ၶႅမ်ႉၼႂ်းသၢႆတႃပိူၼ်ႈ။ ၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉ တႅမ်ႈမႃးၵေႃႈ တႅမ်ႈယူဝ်းယူဝ်း သဝ်းမႂ်ႇသုင်ၶႃႈၼႆၵေႃႈ ဢမ်ႇပႃး၊ တႅမ်ႈမၢႆၽူင်းမႃးၼၼ်ႉ ၽိုၵ်းဢဝ်ၼႃႇ။ ၽႂ်ၵေႃႈ ဢမ်ႇလုၵ်ႉမိူင်းမေႃမႃးသေၵေႃႉ ပိူၼ်ႈၵေႃႈ ၽိုၵ်းဢဝ်ၵေႃႈ ဢိင်ၵႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ 0622978343 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ ဝၼ်းသဝ် ဢသၢၵ်ႈ 36 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းသီႇၼေႃႈ။ ၼိုင်ႈ သွင် သၢမ် သီႇ။ ပီၼႆႉမီး သိုဝ်ႉလိၵ်ႈပဵၼ်ဢၵၢတ်ႇသၢမ်ၵွင် ၵူဝ်းၵႆႇၼႃႇ။ ပေႃးဝႃႈ ၵဵဝ်ႇၼၼ်ႉၵႂႃႇယူႇၼႂ်းဝၼ်းသုၵ်းဢႃႈ။ ဝၼ်းသုၵ်းဝၼ်းသဝ်ၼႆႉ ၶဝ်ပဵၼ်ယၢၼ်ႇသူႇၵၼ်ၼႃႇ။ ၶဝ်ပဵၼ် ၸဝ်ႈဢႃႈ ယၢၼ်ႇသူႇၵၼ်ၼႃႇ။ ဝၼ်းသုၵ်းဝၼ်းသဝ်ၼႆႉ ၶဝ်ပဵၼ်ယၢၼ်ႇသူႇၵၼ်။ မႂ်ႇသုင်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 55 ၼေႃႈ။ သိတ်ႉ ငၢႆး 40 သိတ်ႉ ၶဵဝ် 41 49 50 ၵတူႇ 7။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 55 ပီၼႆႉ ၵျူဝ်ႇၵေႃႈလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵၢၼ်ၵႃႉၶၢႆၵေႃႈလီၶႃႈ၊ လီၶႃႈၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 0992489798 ဢၼ်ၼႆႉၵေႃႈလီၶႃႈ၊ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 36 ၵိုတ်းသီႇ။ ၼိုင်ႈ သွင် သၢမ် သီႇ။ ဢၼ်ၼႆႉ လူႇလိၵ်ႈပႄႇၵႃႈသၢမ်ၵွင်ႁႄႉၼႃႇ။ မႂ်ႇသုင်ၶႃႈ။ ဝၼ်းၽတ်း ဢသၢၵ်ႈ 35 ၵိုတ်းသၢမ်။ ၼိုင်ႈ သွင် သၢမ်။ လူႇလိၵ်ႈပႄႇၵႃႈသၢမ်ၵွင်ႁႄႉၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ပီၼႆႉ လူႇသွမ်းတေႃႇဢသၢၵ်ႈၸေႈႁႄႉၼႃႇ၊ လူႇသွမ်းတေႃႇဢသၢၵ်ႈၸေႈ။ ဢဝ်ၶဝ်ႈၼဵဝ်ၼႆႉ ပၼ်ႁဵတ်းၵွၼ်ႈၼႆႉၵွၼ်ႈ 33 ၵွၼ်ႈ၊ ဢဝ်ၵူၺ်ႈသုၵ်းၼႆႉ ပွၵ်ႇႁႄႉၵေႃႈ ၵႅတ်ႇႁဵတ်းပွတ်း ႁဵတ်းပွတ်း 33 ပွတ်း။ 34 ဢဝ် 34 ၼႃႇ၊ 34 ၵူၺ်ႈ 34 ၶဝ်ႈၼဵဝ် 34 ၼမ်ႉၼႆႉ တၵ်းဢဝ်ပဵၼ်ၸေႃႉ ပဵၼ်ၸေႃႉ 34 ၸေႃႉ။ ယဝ်ႉၵေႃႈ လူႇၽြႃးပဵၼ်ၸဝ်ႈႁႄႉၼႃႇ။ ပေႃးလူႇသွမ်းတေႃႇသၢၵ်ႈၸေႈ မၼ်းၵေႃႈတေမီးလၢပ်ႈၼႃႇ၊ ႁႂ်ႈယူႇလီၵိၼ်ဝၢၼ် ၼႆဝႃႈ သူးတွင်းၸိူင်ႉၼၼ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း လီယူႇၶႃႈ။ ၵျူဝ်ႇလီ လၢပ်ႈလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ၵၢၼ်ၵႃႉၶၢႆၵေႃႈလီၶႃႈ။ ၶႃႈပဵၼ်ၵူၼ်းဝၼ်းၸၼ် ၵိူတ်ႇပီ 1997 မႂ်ႇသုင်ၶႃႈ ၼႆႉမီးၵႃႈလႂ်ၶႃႈလႃႇ။ မႂ်ႇသုင်ၶႃႈ ၼႆႉမီးၵႃႈလႂ်။ မီးတီႈလႂ်ၶႃႈ မီးတီႈလႂ်ၶႃႈ။ สวัสดีครับ ၼႆလႄႈ ပေႃးဝႃႈမေႃလိၵ်ႈတႆးၵေႃႈ တႅမ်ႈလိၵ်ႈထႆးမႃးလႄႈ สวัสดีครับ ၼႆၼႃႇ။ ပေႃးလိၵ်ႈထႆးၵေႃႈ မေႃၵေႃႈ တႅမ်ႈလိၵ်ႈမၢၼ်ႈမႃးလႄႈ မင်္ဂလာပါ ၼႆၼႃႇ။ ဢူဝ်ႈ လႆႈလႄႈ။ ၸၢမ်းတႄႉ တိုၵ်ႉၸၢမ်းတႄႉ မိူဝ်ႈၼႆႉ ပႆႇၸၢမ်းတႄႉပွၵ်ႈ။ မီးၵူၼ်းၵေႃႉၼိုင်ႈ ၸိုဝ်ႈဝႃႈ ၼၢႆးထုၼ်း လၢႆးသႂ်ၼႆႉ 1348 1348 မိူဝ်ႈလဵဝ် ဢသၢၵ်ႈၶႃႈလႆႈၵႃႈႁိုဝ်ၼႆဝႃႈ။ ထွၼ် 1384 မီးမျႃႉၶိၼ်း လႆႈ 36 ၶႃႈ။ မႂ်ႇသုင်ၶႃႈ ၵူၼ်းၵိူတ်ႇ 1348 မိူဝ်ႈလဵဝ်ၼႆႉ 1384 ဢသၢၵ်ႈလႆႈ 36 ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းသဝ် ဢသၢၵ်ႈ 29၊ 83 24 မီး 5၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၵျူဝ်ႇဢမ်ႇလီၼႃႇ ၵႂႃႇလူႇတဵၼ်းၽႅဝ်တႅင်ႇ 30 တူၼ်ႈ ၵႂႃႇလူႇတီႈၽြႃးလူင် သူယႂ်ႇယႂ်ႇ တႆႈတဵၼ်းၽႅဝ်တႅင်ႇ မတ်ႉၸူႉ မတ်ႉၸူႉၸူႉၵၼ်ၼႆတႆႈၼႃႇ။ ၼင်ႈပႂ်ႉတေႃႇတဵၼ်းပေႃးလပ်း ပေႃးတဵၼ်းလပ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထု။ ဝႆႈၽြႃးႁႂ်ႈယၢတ်ႇၼမ်ႉႁႂ်ႈ သူးတွင်းဢဝ်ယွၼ်းသူးဢဝ်လႄႈၼႃႇ။ ပီၼႆႉ ၵျူဝ်ႇဢမ်ႇလီၵူၺ်း။ လႄႈၼေႃႈ လႄႈၶႃႈ ၸူမ်းဢဝ်ၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 25 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၵၢၼ်ၵႃႉၶၢႆလီၶႃႈ။ 09924897898 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၶႃႈ။ ယွၼ်းႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈထႅမ်ၵၼ် ၼမ်ၼမ်သေၵမ်းၶႃႈ။ ၶႃႈသြႃႇမိူင်းလီၶႃႈ။ ၶၢဝ်းယၢမ်းတဵမ်လႄႈ မႃးၽူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။